ႁွတ်ႈၽႅဝ်ထိုင်မႃး ပီတႆး 2098 ၼီႈ ပီၵေႃးၸႃႇ 1365 လိူၼ် 3 မႂ်ႇၸိုၼ်ႈၶိုၼ်ႈလႆႈမႃး 1 ဝၼ်း ပီၶရိတ်ႉ 2004 လိူၼ်ၸၼ်ႇၼဝႃႇရီႇ လႆႈမႃး 22 ဝၼ်း တမ်ႈတီႈၵျွင်းသုၶိတႃႇယုင်ႇ ဝဵင်းၼမ်ႉၸၢင်ၼႆႉ ႁဝ်းၸဝ်ႈလႆႈမႃး လဵပ်ႈသၢင်ႈတၢင်းတေႃႇႁေ လႆႈမႃးမဵတ်ႉတႃႇတြႃးပၼ် ၶမ်ႈဢွၼ်ႇၶိုၼ်းၼိုင်ႈ ဝႃႈၸိူင်ႉၼႆ။ ၶမ်ႈၼႆႉ ၽွင်းမိူဝ်ႈ သူၵေႃႈ ႁဝ်းႁႃးပႆႇႁေႃးတြႃး ႁဝ်းပႆႇထွမ်ႇတြႃးၼၼ်ႉ ႁဝ်းဢွၼ်ၵၼ်ႁွမ်းမိုဝ်းႁေ ထွမ်ႇလီလီ ဝႃႈၸွမ်းလင်ၸဝ်ႈႁဝ်း ပွၵ်ႈၼိုင်ႈယဝ်ႉ။ ဢွၼ်ၵၼ်ႁွမ်းမိုဝ်းထွမ်ႇလီလီ ဝႃႈၸွမ်းလင်ၸဝ်ႈႁဝ်း ပွၵ်ႈၼိုင်ႈယဝ်ႉၼႆ ႁဝ်းၶိုၼ်းႁူမ်ႈၵၼ် သူင်ႇမဵတ်ႉတႃႇၸွမ်းၵၼ်ၵႂႃႇသၢမ်ပွၵ်ႈၼႆ။ ဝၢႆးသေ သူင်ႇၼႆမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းသဵင်ႈတင်းလၢႆယဝ်ႉ သိုဝ်ႈမႃးတုင်းထွမ်ႇ ၵဵပ်းသွမ်ႇဢဝ်တြႃး တင်းမူတ်းတင်းသဵင်ႈ ၸိူဝ်းပဵၼ်ၵူၼ်းၸၢႆး ပေႃႈႁဝ်းၶဝ် ပိၵ်ႉသမ်ႉဝႃႈ ၶႂ်ႈၼင်ႈၶႆႇၵူႇတေ ထွမ်ႇတြႃးၼႆၵေႃႈ ၼင်ႈၶႆႇၵူႇတေ ထွမ်ႇဢဝ်တြႃးၵႂႃႇလႆႈယူႇ။ ၸိူဝ်းပဵၼ်ၼၢင်းယိင်းႁဝ်းၶဝ်တႄႉၵေႃႈ ၸွမ်းၼင်ႇၾိင်ႈထုင်းႁဝ်းမီး လွင်ႈယဵၼ်ငႄႈႁဝ်းမီးၼၼ်ႉၼႆ ဢွၼ်ၵၼ်ၼင်ႈၶုပ်ႉၶဝ်ႇႁေ ထွမ်ႇဢဝ်တြႃးၵႂႃႇ။ ပေႃးဝႃႈၵူၼ်ႉမႃးၼႆၵေႃႈ ၽႂ်ၽူႈလႂ်သေဢမ်ႇဝႃႈ ဢွၼ်ၵၼ်ၽိုၼ်ႉသၢႆႇဝၢႆႇလူမ်သေ ထွမ်ႇဢဝ်တြႃး ဢၼ်ၸဝ်ႈတေမႃးမဵတ်ႉတႃႇၼႆႉၵႂႃႇလႆႈယူႇ။ ၸွမ်းၼင်ႇဝႃႈ ၸဝ်ႈၽႅဝ်မႃးတမ်ႈတီႈ ဝဵင်းၼမ်ႉၸၢင်ႁေ တေမႃးမဵတ်ႉတႃႇတြႃးပၼ်ၶမ်ႈၼႆႉၼႆ လႆႈႁၼ်တၵႃႇႁဝ်းၶဝ် ဢွၼ်ၵၼ်မႃးပႂ်ႉထွမ်ႇတြႃးၼႆ ၵွပ်ႈပိူဝ်ႈၵေႃႈ ဢၼ်တၢင်း ယၢမ်ႈလႆႈငိၼ်းဝႆႉ ၸိုဝ်ႈသဵင်ၸဝ်ႈသုၶမ်းၼႆ ၵမ်ႈၽွင်ႈဝႃႈ ယၢမ်ႈငိၼ်းသဵင်မၼ်းၸဝ်ႈၵူၺ်းၼႆ ပႆႇယၢမ်ႈႁၼ်တူဝ်မၼ်းၸဝ်ႈၼႆ ၸွင်ႇဝႃႈဢမ်ႇဝႃႈ။ ဝႃႈ ၵမ်ႈၽွင်ႈၼႆႉ ယၢမ်ႈငိၼ်းၼႂ်းၶႅပ်းၵူၺ်းၼႆ ပႆႇလႆႈႁၼ်တူဝ်မၼ်းၸဝ်ႈၼႆ ငိၼ်းသဵင်မၼ်းၸဝ်ႈ ပုတ်းႁၼ်ၶႄႇပူႇပၢတ်ႇဢဝ်ၼႆ ဢဝ်ၸဝ်ႈႁဝ်းပဵၼ်ၶႄႇပူႇပၢတ်ႇပႅတ်ႈယဝ်ႉၼႆၼေႃႈ။ ဝႃႈၼၼ်ၼၼ်ႉတႄႉဝႃႈ ငိၼ်းသဵင်ၸဝ်ႈ ပုတ်းႁၼ်ၶႄႇပူႇပၢတ်ႇၵူၺ်းယဝ်ႉၼႆ ၼႆႉမိူဝ်ႈၼႆႉ သမ်ႉၺႃးၶႄႇၵိၼ်ပီမႂ်ႇၼႆၼေႃႈ။ ၸွမ်းလၢတ်ႈၶိူဝ်းၶႄႇပူႇပၢတ်ႇႁေၵေႃႈမႆႈၼေႃႈ။ ၸွမ်းၼင်ႇဝႃႈ ၸဝ်ႈၼႆႉၵေႃႈ မၼ်းပႆႇသင်ႇထုၵ်ႇၵၼ် ၶၼ်မၼ်းပႆႇထိုင်လႄႈ ႁဝ်းၵေႃႈပႆႇၽႅဝ်မႃးတီႈ ၵျွင်းသုၶိတႃႇယုင်ႇၼႆႉ တီႈၼမ်ႉၸၢင်ၼႆႉ ႁဝ်းပႆႇၽႅဝ်မႃးၵူၺ်းၼေႃႈ။ ၵၢင်ၸႂ်တႄႉၵေႃႈ မၼ်းမဵတ်ႉတႃႇထိုင်ယူႇ ၵူႈၽၢႆႇၵူႈပႃႈၵူႈတၢင်းၼႆ မိူဝ်ႈၼႆႉတေမႃး မဵတ်ႉတႃႇတြႃးပၼ် တၵႃႇႁဝ်းၶဝ်ၼႆၵေႃႈ ဢွၼ်တၵႃႇႁဝ်းၶဝ် သူင်ႇမဵတ်ႉတႃႇၼႆၼႆႉ ဢွၼ်သူင်ႇမဵတ်ႉတႃႇ ဢွၼ်တၢင်းၼႆ ၵမ်ႈၽွင်ႈမၢင်ၸိူဝ်းၵေႃႈ မေႃဝႃႈၸွမ်း မၢင်ၸိူဝ်းၵေႃႈ ပႆႇယၢမ်ႈၵေႃႈ ပႆႇမေႃဝႃႈၸွမ်း ၵူၺ်းၵႃႈ ပႆႇမေႃၵေႃႈ ဢမ်ႇပဵၼ်သင် ပေႃးႁဝ်းယၢမ်ႈငိၼ်းဝႆႉပွၵ်ႈၼႆႉၼႆ ပွၵ်ႈတေမႃးၼႆ လူဝ်ႇၶတ်းၸႂ် ႁႂ်ႈမေႃဝႃႈၸွမ်းၼႆ ၸွင်ႇတေၶတ်းၸႂ် ဢမ်ႇၶတ်းၸႂ်။ ပေႃးပိူၼ်ႈဝႃႈ ပေႃးႁဝ်းဢမ်ႇဝႃႈၼႆ ၵႂၢမ်းႁဝ်းသမ်ႉဝႃႈဝႆႉၸိူင်ႉႁိုဝ် မၼ်းဢမ်ႇမီးသရေႇဝႃႈ မၼ်းဢမ်ႇမီးသင်ၵေႃႈ ဢမ်ႇမီးသရေႇ မၼ်းမိူၼ်ၸိူင်ႉႁိုဝ် မိူၼ်မုၼ်ၸဝ်ႈၼိၵ်ႉၶမၸဝ်ႈၼိုင်ႈ ႁဝ်း ၸဝ်ႈဝႃႈတီႈမၼ်း ၸဝ်ႈလူင် ၸဝ်ႈထဝ်ႈ ၵျၢၵ်ႈဝႆႉလႄႈ မဵတ်ႉတႃႇသုၵ်ႈၼႆႉ မၼ်းပဵၼ်ၶိူင်ႈယိပ်းမုၼ်ၸဝ်ႈဢႃႈ ၵႂႃႇလႂ်ၵေႃႈလူဝ်ႇလႆႈႁေႃး ၶဝ်ႈႁိူၼ်းလႂ်ၵေႃႈလူဝ်ႇလႆႈႁေႃး ပိူၼ်ႈပၢင်းၵိၼ်သွမ်းၼႆႉၼႆ ဢေႃႈ ဢေႃႈ ၼႆ ၵူၼ်းထဝ်ႈဝႃႈမႃးၵျၢၵ်ႈလိၵ်ႈဢဝ်ၼႆ တၢင်းၺၢၼ်ႇႁဝ်းၼႆႉ ၸွင်ႇမၼ်းၽၢႆမိူၼ်မိူဝ်ႈလဵၵ်ႉဢႃႈ ၽၢႆဢႃႈ ၵျၢၵ်ႈႁူဝ်လိုမ်းႁၢင်လႆႈ ႁူဝ်လိုမ်းႁၢင်လႆႈ ႁၢင်လိုမ်းႁူဝ်ၼၼ်ႉ လၢႆဝၼ်းလႂ်ဝၼ်းလႂ်ၵေႃႈဢမ်ႇလႆႈ ႁဝ်းၵႂႃႇၵိၼ်ပဵၼ်း ၵႂႃႇၵိၼ်သွမ်းၸွမ်းၵၼ်ၼႆ မၼ်းၸဝ်ႈၵႂႃႇယူႇႁိမ်းၶၢင်ႈပိူၼ်ႈၼႆ ဢမ်ႇႁတ်းယူႇၽၢႆႇၼႃႈၼႆ ပေႃးဢမ်ႇလႆႈ ပေႃးဢမ်ႇလႆႈၼႆ ဢမ်ႇႁတ်းယူႇၽၢႆႇၼႃႈ ၵႂႃႇယူႇႁိမ်းၸွၵ်းႁေ ပိူၼ်ႈလွတ်ႈ မဵတ်ႉတႃႇသုၵ်ႈၵေႃႈ မၼ်းၵေႃႈသုမ်းတူင်ႉၸွမ်းပိူၼ်ႈၼႃႇ။ ၽိူဝ်ႇၽႅဝ်ၶိုၼ်းတီႈၵျွင်းၼႆ ၸဝ်ႈမႃးထၢမ် ႁဵတ်းႁိုဝ် ၸဝ်ႈထဝ်ႈ ဢဝ်မဵတ်ႉတႃႇသုၵ်ႈၼႆႉ ဢမ်ႇပႆႇလႆႈၸႃႉၼႆ ဢေႃႈ ပႆႇလႆႈၶႃႈၸဝ်ႈ ထဝ်ႈမႃးၸင်ႇသွၼ်ထမ်း သွၼ်ဢဝ်ႁိုဝ် ပေႃးယမ်းၵေႃႈ ဢမ်ႇဢဝ်လႆႈ ဢၼ်ဝႃႈမၼ်းပဵၼ်ၶႃႈတပႄးယဝ်ႉၼႆဝႃႈ ဢမ်ႇလႆႈၶႃႈၼႆ ပေႃးပဵၼ်ၼႆ မိူဝ်ႈႁဝ်းၵႂႃႇၵိၼ်သွမ်းၼၼ်ႉ ၸဝ်ႈသမ်ႉသူပ်းတူင်ႉၸွမ်းပိူၼ်ႈယူႇလႃႇၼႆ ၸဝ်ႈထဝ်ႈၼၼ်ႉသမ်ႉဝႃႈ ၸဝ်ႈၵေႃႈ ပေႃးသူပ်းဢမ်ႇတူင်ႉ ႁိုဝ်မီးသရေႇဢႃႈ ဢဝ်ဝႃႈၸိူင်ႉၼႆၼေႃႈ။ ပေႃးသူပ်းဢမ်ႇတူင်ႉ ၸွင်ႇမီးသရေႇ မီးၵေႃႈမႄႈ ၸဝ်ႈထၢမ်မၼ်း ၸဝ်ႈထဝ်ႈ မီးႁိုဝ်ဝႃႈလႃႇ ပေႃးႁဝ်းလွတ်ႈမဵတ်ႉတႃႇသုၵ်ႈ ၶႃႈမေႃဝႃႈလေႃႇၼႆ ၺၢၼ်ႇၵူၼ်းထဝ်ႈၼႆၼေႃႈ ၺၢၼ်ႇႁင်ၵေႃႈ ၺၢၼ်ႇၵူၼ်းထဝ်ႈ မေႃဝႃႈ ၸဝ်ႈႁိုဝ်ဝႃႈလႃႇ ၸဝ်ႈသြႃႇဝႃႈလႄႈ ၶႃႈဝႃႈၸွမ်းလႆႈၵမ်းလဵဝ်ၼႆ ႁဝ်းဝႃႈတႄႉ ၸဝ်ႈတေဝႃႈၸွမ်းလႆႈဝႃႈ ၶိုတ်းဝႃႈ ၶိုတ်းၶႃႈၼႆၼႃႇ ၶိုတ်းပေႃးၶႂ်ႈပူၼ်ႉၵႂႃႇၼေႃႈ ဝႃႈၸိူင်ႉၼႆ ၶျွင်ႉဢႃႈ ၵူၼ်းထဝ်ႈၵေႃႈ လႆႈၶီႇလေႃႉၵေႃႈ ပႆတိၼ်ၼၼ်ႉၼႃႇ ၶျွင်ႉၼႆဝႃႈ ၽူႈၸဝ်ႈဝႃႈ မဵတ်ႉတႃႇသုၵ်ႈ ယသ်သႃၼုၽႃႇဝတေႃး ယက္ခၼေႇဝ တဿန္တိ ပိဿၼံ ၼႆ မၼ်းၵေႃႈႁၢႆၸွမ်းၽၢႆႇလင် သူဝႃႈႁိုဝ်ၵေႃႈဝႃႈၼၼ် သူဝႃႈၸိူင်ႉႁိုဝ်ၵေႃႈဝႃႈၸိူင်ႉၼၼ် ၼႆၼႃႇ။ ပေႃးႁဝ်းၶိုၼ်ႈသဵင်ဢိတ်း ယံ ႁိ သေ ဝႃႇ ၼု ယုင်ႇ ၸန္တေႃး ရတိန္တိ ဝ မတ္တန္တိတေႃး မၼ်းၵေႃႈ သူဝႃႈႁိုဝ်ၵေႃႈဝႃႈၼၼ် သူဝႃႈၸိူင်ႉႁိုဝ်ၵေႃႈဝႃႈၸိူင်ႉၼၼ်ယဝ်ႉၼေႃႈ ၼႆၼႃႇ။ မၼ်းၵေႃႈၶဝ်ႈလူးၼႆၼေႃႈ။ တႄႇဝႃႈ ပေႃးသူပ်းဢမ်ႇတူင်ႉၼႆ ၸွင်ႇတေမီးသရေႇ မီးၵေႃႈ ပေႃးၸိူင်ႉၼႆ ၸိူဝ်းမႃးထွမ်ႇတြႃး တင်းမူတ်းတင်းသဵင်ႈၼႆ ၸဝ်ႈႁေႃးတြႃးတႄႉ ၸွမ်းႁေႃးၵႂႃႇပႃးလဵဝ် ၸဝ်ႈႁေႃးႁေ ထၢမ်ႁေ ႁေႃးႁေ ထၢမ်ႁေၼႆ တၢင်ႇဝႃႈ ႁဝ်းၶဝ်ႈၸႂ်ႁႃႉ ဢမ်ႇၶဝ်ႈၸႂ်ႁႃႉၼႆ ပေႃးႁဝ်းၵုမ်ႇငဝ်ႁေ ထွမ်ႇတိၵ်းတိၵ်း လပ်းတႃႁေ ထွမ်ႇတိၵ်းတိၵ်းဢဝ်ၼႆ ၵမ်းမႃး ၽၢႆႇသလိူဝ်သဵင်ၸဝ်ႈသုၶမ်း ႁမ်ႉၼဵဝ်ၼဵဝ်ဝႆႉၼႆ ၵူဝ်တြႃးလဵဝ်ၶဝ်ႈၼႂ်းႁူ ဢမ်ႇၵႃး ၵူဝ်ၶဝ်ႈၽၢတ်ႇတႃၼႆၵႃႈ။ ၵွပ်ႈပိူဝ်ႈၸိူင်ႉၼႆ ပေႃးထွမ်ႇတြႃးႁဝ်းၸဝ်ႈၼႆတႄႉၵေႃႈ ၶႅၼ်းတေႃႈ မိုၼ်းတႃႁေထွမ်ႇ ယႃႇပေလပ်းတႃႁေထွမ်ႇၼေႃႈ။ ၸဝ်ႈႁေႃးတြႃး ၶၢင်ႉတြႃးၼႆၵေႃႈ ၸဝ်ႈႁေႃးၵေႃႈ မိုၼ်းတႃႁေႁေႃးဝႆႉ ၸဝ်ႈႁေႃးၵေႃႈ မေႃလပ်းတႃႁေႁေႃးၼႆ ၵွပ်ႈပိူဝ်ႈၸိူင်ႉၼႆ ႁဝ်းမိုၼ်းတူၺ်းၵၼ်ၼႆ ႁေႃးၵၼ်ၼေႃႈ ၸွင်ႇတေၵျႃႉ ဢမ်ႇၵျႃႉ။ ၵျႃႉ။ ၵမ်းၼႆႉ ပေႃးၸဝ်ႈႁဝ်းထၢမ်ၼႆၵေႃႈ တွပ်ႇပၼ်ၼေႃႈ။ ပေႃးႁဝ်းၽိုၵ်းတွပ်ႇၼႂ်းတြႃးၼႆႉ ပဵၼ်သင်ၼႆ ပဵၼ်ဝၸီႇၵမ်ႇၵုသူဝ်ႇ ပဵၼ်ၵုသူဝ်ႇႁင်ၵေႃႈ ၸိူဝ်းမႃးထွမ်ႇတြႃး ၸွင်ႇၶႂ်ႈႁႂ်ႈ သူပ်းလီသဵင်ဝၢၼ် ၸိူဝ်းဢမ်ႇတၵ်ႉသဵင်ၼၼ်ႉ တေဝႃႈႁိုဝ်လႃႇ။ ႁဝ်းၶိုၼ်းမႄးထၢမ်မႄးထႅင်ႈၵမ်း ၽူႈၼႆႉ ၸိူဝ်းမႃးထွမ်ႇတြႃး ၸွင်ႇၶႂ်ႈသူပ်းလီသဵင်ဝၢၼ်။ ပေႃးသူပ်းလီသဵင်ဝၢၼ်ၼႆ ပေႃးသူပ်းဢမ်ႇတူင်ႉ ၸွင်ႇတေမီးသရေႇ။ မီး။ ၵွပ်ႈပိူဝ်ႈၸိူင်ႉၼႆ လူဝ်ႇလႆႈတွပ်ႇပၼ်ၶိုၼ်းၼေႃႈ။ ယႃႇပေထီႇသဵင်ႁဝ်း ႁဝ်းမႃးတွပ်ႇၼႂ်းတြႃးၼႆႉၼႆ မၼ်းပဵၼ် ဢၼ်ၶႅမ်ႉလႅပ်ႈလီငၢမ်း ပုၼ်ႈတႃႇသူၵေႃႉႁဝ်းႁႃးၼႆၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ႁူဝ်ၶေႃႈတြႃး ဢၼ်ၸဝ်ႈတေႁေႃးမိူဝ်ႈၼႆႉတႄႉ ႁဝ်းသႂ်ႇၸိုဝ်ႈဝႃႈ တၢင်းလီတဵမ်ထူၼ်ႈ ၸင်ႇလႆႈမူၼ်ႈသိူဝ်းၼႆ။ ႁူဝ်ၶေႃႈတြႃးႁဝ်းဝႃႈႁိုဝ်ၵေႃႈ တၢင်းလီတဵမ်ထူၼ်ႈ ၸင်ႇလႆႈမူၼ်ႈသိူဝ်းၼႆ လူဝ်ႇၶႅၼ်းတေႃႈဢွၼ်ၵၼ်တွင်းဢိတ်းၼိုင်ႈၼႆ။ ၼႂ်းၽြႃးပဵၼ်ၸဝ်ႈႁဝ်း ႁေႃးမႃးတီႈလႂ်ၼႆ ဢေႇၵံ သမယံ ဘၵဝႃႇ သႃႇဝတ်ႉထိယံ ဝိႁရတိ ၸေႇတဝၼေ ဢၼႃႇထပိၼ်ႇတိၵသ ဢႃႇရမေႇၼႆ။ ၽွင်းမိူဝ်ႈမုၼ်ၶမ်းၽြႃးပဵၼ်ၸဝ်ႈ ယူႇသဝ်း တမ်ႈတီႈၵျွင်းၶမ်းၸေႇတဝုၼ်ႇ ဢၼ်သထေးလူင်ဢၼႃႇထပိၼ်ႇ ႁဵတ်းလူႇတၢၼ်းဝႆႉၼၼ်ႉၼႆ ၸင်ႇမီးၶုၼ်ၽီၵဝ်ႈၸုမ်းၼႆ။ ၶုၼ်ၽီလၢႆၸုမ်းၵေႃႈ ၵဝ်ႈၸုမ်းၼႆ။ ၶဝ်ၵေႃႈလူင်းမႃးဝႆႈသႃၽြႃးပဵၼ်ၸဝ်ႈ ၸုမ်းၼိုင်ႈယဝ်ႉၸုမ်းၼိုင်ႈ ၸုမ်းၼိုင်ႈယဝ်ႉၸုမ်းၼိုင်ႈၼႆၵေႃႈ မႃးၵၼ်ႇတေႃးႁေ လဝ်ႈလၢတ်ႈၼႄ ဢၼ်ၶဝ်လႆႈမႃးပဵၼ်ၵႂႃႇ မိူဝ်ႈမိူင်းၵူၼ်းၼၼ်ႉၼႆလႄႈ ၶိုၼ်းမိူဝ်းၸမ်ပူၺ်ႈတီႈမိူင်းၽီၼၼ်ႉၼႆ ႁဝ်းလႆႈပဵၼ်ႁိုဝ်မႃးၼႆၼႆ ၶိုၼ်းမႃးၶႆႈၼႄၽြႃးပဵၼ်ၸဝ်ႈႁဝ်းဝႃႈ ၵမ်းၼႆႉ ဢၼ်ၶုၼ်ၽီၸုမ်းမၢႆၼိုင်ႈလူင်းမႃးယဝ်ႉၼႆ မႃးၸူးၽြႃးပဵၼ်ၸဝ်ႈႁေ မႃးၶူပ်းဝႆႈၸဝ်ႈတီႈၶႃႈၼႆဝႃႈ ႁဝ်းၶႃႈၼႆႉၼႆ ပဵၼ်ၽီၼႆၵေႃႈ ၶႅမ်ႉလႅပ်ႈႁေ ၽဝၵူၼ်းယူႇတီႈၶႃႈ။ ၵူၺ်းၵႃႈ ႁဝ်းၶႃႈၼႆႉ တၢင်းလီဢမ်ႇတဵမ်ထူၼ်ႈလႄႈ ႁဝ်းဢမ်ႇလႆႈမူၼ်ႈသိူဝ်းဝႃႈၼႆ။ ပေႃးတၢင်းလီဢမ်ႇတဵမ်ထူၼ်ႈၼႆ ၵႂႃႇပဵၼ်ၽီၼႆ ၸွင်ႇလႆႈမူၼ်ႈသိူဝ်း။ ဢမ်ႇလႆႈမူၼ်ႈသိူဝ်း တိုၵ်ႉပဵၼ်ၽီၶွႆပိူၼ်ႈဝႃႈ တိုၵ်ႉလႆႈၶွႆ ယွၼ်ႉပိူဝ်ႈသင်ၼႆ ဢၼ်ပိူၼ်ႈၶႅမ်ႉလႅပ်ႈသေၶဝ်ၼၼ်ႉ မီးတင်းယႂ်ႇတင်းၼမ် မိူၼ်ၸိူင်ႉၵူၼ်းႁဝ်းၵေႃႈ ႁဝ်းၵေႃႈ ဢၼ်ပိူၼ်ႈၵျႃႉႁေႁဝ်းၼႆႉ မီးတင်းၼမ်ၼႆ ၸိူဝ်းႁဝ်းၸွင်ႇၶွႆဢမ်ႇၶွႆ လွမ်ၶွႆပိူၼ်ႈၼႂ်းၸႂ်။ ၵွပ်ႈပိူဝ်ႈသင် ၸၢတ်ႈၼႆႉ ႁဝ်းသမ်ႉလႆႈမႃးၶွႆပိူၼ်ႈၼႆ ၵွပ်ႈပိူဝ်ႈတၢင်းလီႁဝ်းဢမ်ႇတဵမ်ထူၼ်ႈမႃးၼႆ ႁဝ်းလူဝ်ႇပွင်ႇၸႂ်ၼေႃႈ။ ပေႃးဝႃႈတၢင်းလီႁဝ်းဢမ်ႇတဵမ်ထူၼ်ႈမႃးၵေႃႈ ႁဝ်းဢမ်ႇလႆႈမူၼ်ႈသိူဝ်း။ ပေႃးဝႃႈတၢင်းလီႁဝ်းတဵမ်ထူၼ်ႈမႃးၼႆၵေႃႈ ႁဝ်းၸင်ႇတေလႆႈမူၼ်ႈသိူဝ်းၼႆ။ ၽီၸုမ်းမၢႆၼိုင်ႈၼႆႉ ၸင်ႇမႃးလူင်းၼႆႉ ၶုပ်းဝႆႈၽြႃးပဵၼ်ၸဝ်ႈ ၸဝ်ႈတီႈၶႃႈဝႃႈ ၽွင်းမိူဝ်ႈၽြႃးပဵၼ်ၸဝ်ႈ ပဵၼ်ၽြႃးႁေ သင်ႇၶႃႇၸဝ်ႈၶဝ် ၸႂ်ႉယေႃးၶိင်းႁေ ၽႅဝ်မႃးတီႈဝၢၼ်ႈႁဝ်းသူၼ်ႁဝ်းၼၼ်ႉၼႆ ႁဝ်းၶႃႈဢွၼ်ၵၼ်ႁပ်ႉတွၼ်ႈတီႈၶႃႈဢေႃႈ။ ၶႃႈဢွၼ်ၵၼ်ႁဵတ်းသင်ၵေႃႈ ႁဝ်းၶႃႈဢွၼ်ၵၼ်ႁပ်ႉတွၼ်ႈ။ ၵွပ်ႈပိူဝ်ႈႁဝ်းႁပ်ႉတွၼ်ႈလႄႈၼႆ ဢၼ်ၼႆႉပဵၼ်ၵုသူဝ်ႇမုၼ်ယႂ်ႇတႄႉတႄႉဢေႃႈ ဝႃႈၼႆ။ ၽီမႃးႁဵတ်းပၼ်သၢၵ်ႈသေႇမၼ်းၼႃႇ ၵွပ်ႈပိူဝ်ႈႁပ်ႉတွၼ်ႈသင်ႇၶႃႇၸဝ်ႈၶဝ်ၼႆ ၽီၼႆႉ ၶဝ်လႆႈပဵၼ်ၵူၼ်းၼႆ ႁပ်ႉတွၼ်ႈသင်ႇၶႃႇၸဝ်ႈၶဝ်ၼႆ ပဵၼ်ၵုသူဝ်ႇ။ ယွၼ်ႉပိူဝ်ႈသင်လႄႈဝႃႈႁပ်ႉတွၼ်ႈၼႆ မိူဝ်ႈပၢၼ်ၽြႃးပဵၼ်ၸဝ်ႈတိုၵ်ႉမႃးတႄႇတင်ႈသႃႇသၼႃႇၶမ်းၽြႃးၼၼ်ႉၼႆ ပိူၼ်ႈပႆႇပေႃးႁူႉၸၵ်းသင်ႇၶႃႇရႁၢၼ်း ၸုမ်းတိတ်ႉထိၶဝ်သမ်ႉမီးပဵၼ်ႁူၵ်းၸုမ်း ၵဝ်ၶႄႉမႂ်း မႂ်းၶႄႉၵဝ် ႁပ်ႉတွၼ်ႈၸုမ်းၼိုင်ႈ ဢမ်ႇႁပ်ႉတွၼ်ႈၸုမ်းၼိုင်ႈ မၼ်းပဵၼ်ၸိူင်ႉၼႆ။ ပေႃးမၢင်ၸုမ်းမၢင်ၸုမ်းၶဝ်ႈမႃးၼႂ်းဝၢၼ်ႈၼႂ်းဝဵင်းၼႆ တိုၼ်းဝႃႈ ပိၵ်ႉၽၵ်းတူဝဵင်းပႅတ်ႈၼႆ ထုမ်ႇၼမ်ႉလၢႆးႁဵတ်းၼႆပႅတ်ႈလႄႈ ဢမ်ႇႁပ်ႉတွၼ်ႈဝႃႈ။ ၵူၺ်းၵႃႈ ဢၼ်ၽီၸုမ်းၼႆႉတႄႉ ၶဝ်ဝႃႈ မိူဝ်ႈႁဝ်းပဵၼ်ၵူၼ်းၼၼ်ႉတီႈၶႃႈ ၸဝ်ႈႁဝ်း ၶႃႈတပႄးႁဝ်းၶဝ် လႆႈႁပ်ႉတွၼ်ႈသင်ႇၶႃႇၸဝ်ႈမႃး ၼႂ်းဝၢၼ်ႈႁဝ်းၼႆၵေႃႈ ႁဝ်းၶႃႈဢမ်ႇလိုပ်ႈၶႃႈ ဢွၼ်ၵၼ်ႁူမ်ၸူမ်းႁေ ယုမ်ႉတေႃႇၶဝ်ၸဝ်ႈႁေ ႁပ်ႉတွၼ်ႈၶဝ်ၸဝ်ႈႁေ ငွၵ်းႁူဝ်တေႃႇၶဝ်ၸဝ်ႈႁေ ဢဝ်တၢင်းယုမ်ႉႁေႁပ်ႉတွၼ်ႈ ဝႃႈၼႆ။ ဢဝ်တၢင်းသင်ႁေႁပ်ႉတွၼ်ႈၵေႃႈ ဢဝ်တၢင်းယုမ်ႉႁေႁပ်ႉတွၼ်ႈၼႆ ၼႆႉပဵၼ်ၵုသူဝ်ႇဝႃႈ။ ပဵၼ်သင်ၵေႃႈ မိူဝ်ႈၼႆႉႁဝ်းၸဝ်ႈၶဝ် လုၵ်ႉမိူင်းၼၢႆးႁေ လုၵ်ႉလၢင်းၶိူဝ်းႁေ ယေႃးၶိင်းမႃး ၽႅဝ်မႃးတီႈၼမ်ႉၸၢင်ၼႆႉ တၵႃႇႁဝ်းၶဝ်ၼမ်ႉၸၢင် ၸွင်ႇယုမ်ႉႁေႁပ်ႉတွၼ်ႈ။ ဢၼ်ႁဝ်းယုမ်ႉႁေႁပ်ႉတွၼ်ႈၼႆႉ ပဵၼ်ၵုသူဝ်ႇမုၼ်ယႂ်ႇတႄႉတႄႉ ဝႃႈၼႆ လႆႈဢွၼ်ႁွတ်ႈထိုင်မိူင်းၽီၼႆၵေႃႈမႄႈ သူၵေႃႈလႆႈမႃးထွမ်ႇတြႃးမိူဝ်ႈၼႆႉႁေၼႆ ဢေႃႈ ဢၼ်ႁပ်ႉတွၼ်ႈ သင်ႇၶႃႇရႁၢၼ်း ဢၼ်ဝႃႈၼႆႉ ဢေႃႈ ပဵၼ်ၵုသူဝ်ႇလူင်ၼႆၼေႃႈ ဢမ်ႇၸႂ်ႈဝႃႈပႅတ်ႈလၢႆလၢႆ ၸွင်ႇပႅတ်ႈလၢႆႁိုဝ် ပႅတ်ႈလၢႆ ၵေႃႈမႄႈ ၸိူဝ်းသင်ႇၶႃႇရႁၢၼ်း ၽႅဝ်မႃးတီႈသိုင်ႇတိူင်းမိူင်းႁဝ်းၼႆႉ ၵေႃႈမႄႈ တၵႃႇႁဝ်းၶဝ်ၼမ်ႉၸၢင်ၼႆႉ ၸွင်ႇတေမေႃႁပ်ႉတွၼ်ႈ မေႃႁပ်ႉတွၼ်ႈ မိူဝ်ႈၼႆႉပဵၼ်လၵ်းထၢၼ်သၢၵ်ႈသေႇ ဢဝ်လူးဢွၼ်ၵၼ်ႁေ ပႂ်ႉႁပ်ႉတွၼ်ႈၼႆႉ ၼႆႉပဵၼ်လၵ်းထၢၼ်သၢၵ်ႈသေႇမၼ်းဢေႃႈၼႆႉ ဢွၼ်ၵၼ်ႁပ်ႉတွၼ်ႈၼႆႉ ၼႆႉပဵၼ်ၵုသူဝ်ႇၽွၼ်းလီ ယႂ်ႇမႃးၵႃႈသုင်ၼႆႉယဝ်ႉ။ ၽီၸုမ်းၼႆႉ မႃးလဝ်ႈလၢတ်ႈၸိူင်ႉၼႆႁေယဝ်ႉၼႆႉ ၵေႃႈမႄႈ ၶဝ်ၸင်ႇၶိုၼ်းဝႃႈ ၸဝ်ႈတီႈၶႃႈ မိူဝ်ႈႁဝ်းယူႇမိူင်းၵူၼ်းၼၼ်ႉၼႆႉ ၵၢၼ်တၢင်းလီၼႆႉ ႁဝ်းၶႃႈႁဵတ်းမႃး ဢမ်ႇတဵမ်ထူၼ်ႈၶႃႈ။ ႁဝ်းၶႃႈမႃးပဵၼ်ၽီၼႆႉ လီယူႇသေတႃႉၵေႃႈ ယင်းတိုၵ်ႉလႆႈၶွႆပိူၼ်ႈယူႇၶႃႈဝႃႈ။ ၵွပ်ႈပိူဝ်ႈၸိူင်ႉၼႆ ပေႃးဝႃႈႁဝ်းၶိုၼ်းလႆႈမႃးပဵၼ်ၵူၼ်းထႅင်ႈၸၢတ်ႈတေမႃးၼႆတႄႉ ၵၢၼ်တၢင်းလီၼႆႉ ႁဝ်းဢၢၼ်းႁဵတ်းတဵမ်တဵမ်ထူၼ်ႈထူၼ်ႈၶႃႈၼႆ ဝႆႈလဝ်ႈၽြႃးပဵၼ်ၸဝ်ႈဢေႃႈ ၶိုၼ်းမိၼ်ၶိုၼ်ႈမိူင်းၽီပႅတ်ႈ။ ၵမ်းၼႆႉ ၽီၸုမ်းမၢႆသွင် သင်ၶိုၼ်းလူင်းမႃး ၵမ်းၼႆႉ ၶဝ်ၶိုၼ်းမႃးလဝ်ႈလၢတ်ႈ ၸဝ်ႈတီႈၶႃႈဝႃႈ ႁဝ်းၶႃႈၼႆႉပဵၼ်ၸုမ်းၽီမၢႆသွင်ၶႃႈဝႃႈ။ ၽီမၢႆလႂ်ၵေႃႈ ၶဝ်လူင်းမႃးဝႆႈၽြႃးပဵၼ်ၸဝ်ႈတီႈၶႃႈ ၽွင်းမိူဝ်ႈႁဝ်းၶႃႈပဵၼ်ၵူၼ်းၼၼ်ႉ သင်ႇၶႃႇရႁၢၼ်းၸဝ်ႈၶဝ် ၽႅဝ်မႃးၼႂ်းဝၢၼ်ႈၼႂ်းမိူင်းႁဝ်း ၼႂ်းသူၼ်ႁဝ်းၼႆၵေႃႈ ႁဝ်းၶႃႈမၢႆၼိုင်ႈ ႁဝ်းၶႃႈႁပ်ႉတွၼ်ႈ မၢႆၼိုင်ႈမၼ်းၼႃႇ ဢဝ်ႁႅင်းၵေႃႈ ၵွပ်ႈပိူဝ်ႈတွၼ်ႈသင်ႇၶႃႇၶဝ် မၢႆၼႆႉ ႁဝ်းၶႃႈဝႆႈသႃဝႃႈ။ မၢႆသွင်ၼႆႉ ၶဝ်ႁႅင်းၵေႃႈ မၢႆသွင်ၼႆႉ ႁဝ်းၶႃႈဝႆႈသႃတီႈၶႃႈဢေႃႈဝႃႈ။ ၵွပ်ႈပိူဝ်ႈႁဝ်းဝႆႈသႃလႄႈ ဢၼ်ၼႆႉ ပဵၼ်ၵုသူဝ်ႇၽွၼ်းလီယႂ်ႇလႄႈ ႁဝ်းၶႃႈလႆႈၵႂႃႇပဵၼ်ၽီၸၼ်ႉမၢႆသွင် ပဵၼ်ၽီထၢၼ်ႈသွင် ၼႂ်းသုင်ႁေၸုမ်းမိူဝ်ႈၵႆႈၼၼ်ႉတီႈၶႃႈဢေႃႈဝႃႈ။ ၵွပ်ႈပိူဝ်ႈၸိူင်ႉၼႆ လွင်ႈဢၼ်မေႃႁွမ်မိုဝ်းႁေ ဝႆႈသႃသင်ႇၶႃႇၸဝ်ႈၼၼ်ႉၼႆ ဢၼ်ၼႆႉၵေႃႈပဵၼ်ၵုသူဝ်ႇယႂ်ႇဝႃႈ ၸွင်ႇၸႂ်ႈဢမ်ႇၸႂ်ႈ။ ပဵၼ်ၵုသူဝ်ႇယႂ်ႇ။ မိူဝ်ႈၼႆႉ ႁၼ်သင်ႇၶႃႇၸဝ်ႈၶဝ် ၽြႃးၸဝ်ႈၶဝ်ၽႅဝ်မႃးၼႆ တၵႃႇႁဝ်းၶဝ် ၸွင်ႇမေႃႁွမ်မိုဝ်းႁေဝႆႈ။ ၵွပ်ႈပိူဝ်ႈၸိူင်ႉၼႆ တႃႇတေႁွမ်မိုဝ်းဝႆႈၼၼ်ႉ ႁၼ်သင်ႇၶႃႇၸဝ်ႈၼႆ ႁဝ်းယႃႇပေၼၵ်းၸႂ်။ ယွၼ်ႉပိူဝ်ႈသင်ၼႆ တႃႇႁဝ်းတေလႆႈဝႆႈသင်ႇၶႃႇၸဝ်ႈ ဢၼ်ဝႃႈၼၼ်ႉ မၼ်းယၢပ်ႇဢႃႈယၢပ်ႇဢႃႈ။ ၼႂ်းသမ်ႇသရႃႇလေႃးၵ ၶူင်းၵၢင်လူင်ၼႆႉၼႆ ယၢပ်ႇယၢပ်ႇ။ ၼႂ်းတုင်ႇလၽတြႃးၼၼ်ႉၼႆၵေႃႈ ပပ်ႉပစိတၽႃႇဝေႃး တုင်ႇလၽေႃးၼႆ တႃႇတေပဵၼ်သင်ႇၶႃႇရႁၢၼ်းၼႆ ၸွင်ႇမၼ်းငၢႆႈႁႃႉ ယၢပ်ႇႁႃႉ။ ယၢပ်ႇဢိူဝ်ႈ။ ႁဝ်းထၢမ်တူၺ်းၵၢင်ၸႂ် တၵႃႇၶဝ်ၸိူဝ်းၼႆႉလူး။ ပေႃႈဢွၵ်ႇၶဝ်ၼႆၼေႃႈ ၸိူဝ်းသူတင်းမူတ်းတင်းသဵင်ႈၼႆ တႃႇတေလႆႈပဵၼ်ရႁၢၼ်း ဢၼ်ဝႃႈၼၼ်ႉ မၼ်းမျၢတ်ႈတႄႉ မႃးယူႇသဝ်းၼႂ်းသင်ႇၶႃႇရႁၢၼ်းႁေ ႁဵတ်းမုၼ်ၸဝ်ႈမုၼ်ၸၢင်းလႄႈၼႆ ၸွင်ႇတေပဵၼ်လႆႈငၢႆႈငၢႆႈ။ ပဵၼ်လႆႈ။ သင်ၸိူဝ်ႉဝႃႈ ၸဝ်ႈတႃႇၼမၼ်းၵေႃႈမီးယဝ်ႉ ၸိူဝ်းပဵၼ်မႄႈဢွၵ်ႇႁဝ်းၶဝ် တင်းမူတ်းတင်းသဵင်ႈၸိူဝ်းၼႆႉ ပေႃးဝႃႈတၵႃႇၶဝ် တေၵႂႃႇႁဵတ်းၸဝ်ႈသၢင်ႇၸဝ်ႈၸၢင်း တေၵႂႃႇၼုင်ႈလိူင်ၼႆ ႁဝ်းတေထၢမ်တူၺ်းတၵႃႇၶဝ် ၼမ်ႉၸၢင်ၼႆႉၵွၼ်ႇ။ ၸိူဝ်းတၵႃႇၼၢင်းယိင်းႁဝ်းၶဝ် တင်းမူတ်းတင်းသဵင်ႈ သင်ဝႃႈ ပေႃႈႁဝ်းၶဝ် ၸိူဝ်းမႃးထွမ်ႇတြႃးၸိူဝ်းၼႆႉ တေၶႂ်ႈၼုင်ႈၽႃႈလိူင်သၢင်ႇၵၢၼ်းၼႆ ၸိူဝ်းမႄႈဢွၵ်ႇႁဝ်းၶဝ်ၸိူဝ်းၼႆႉ ၸွင်ႇတေလူႇလႆႈသၢင်ႇၵၢၼ်း။ ဢမ်ႇပေႃးတၵ်ႉသဵင်ႈ ဢမ်ႇပေႃးၶႂ်ႈလူႇလႆႈယူႇဝႃႈ။ ႁဝ်းၶိုၼ်းထၢမ်တူၺ်းထႅင်ႈၵမ်း သင်ဝႃႈ ပေႃႈႁဝ်းၶဝ် ၸိူဝ်းမႃးၼင်ႈ မႃးထွမ်ႇတြႃးၸိူဝ်းၼႆႉ သင်ဝႃႈ တေၼုင်ႈၽႃႈလိူင်သၢင်ႇၵၢၼ်းၼႆ ၸိူဝ်းတၵႃႇႁဝ်းၶဝ် ႁဵတ်းၸဝ်ႈတႃႇၼသၢင်ႇၵၢၼ်း ၸွင်ႇတေလႆႈ မႄႈဢွၵ်ႇႁဝ်းၶဝ်။ သဵင်ၶႂ်ႈႁႅင်းမႃးဢိတ်းၼႃႇ။ ပႅတ်ႉတိုၵ်ႉမီးယူႇတၢင်းၼႂ်းၶေႃး ဢမ်ႇပေႃးဢွၵ်ႇမႃးၼႃႇ။ ၼႆႉၵေႃႈမိူၼ်ၼႆဢႃႈ ဝႃႈၶိုၼ်းထၢမ်တူၺ်း ၸိူဝ်းပေႃႈဢွၵ်ႇႁဝ်းၶဝ် သင်ဝႃႈ မႄႈဢွၵ်ႇႁဝ်းၶဝ် တင်းမူတ်းတင်းသဵင်ႈ ၸိူဝ်းမႃးထွမ်ႇတြႃးၼႆႉ ၶဝ်တေၵႂႃႇၼုင်ႈၼၢႆးၶၢဝ်ၼႆ ၸိူဝ်းပေႃႈဢွၵ်ႇႁဝ်းၶဝ် လူး သမ်ႉၸွင်ႇတေလူႇပၼ်လႆႈၽႃႈၶၢဝ်။ ၶဝ်ၼႆႉၶႅၼ်းႁႅင်းဢဝ်ၼႆ။ ၵူၺ်းၵႃႈ ႁႂ်ႈပေႃးမႃးပဵၼ်လႆႈ ၼႂ်းသႃႇသၼႃႇၶမ်းၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉ ၽြႃးပဵၼ်ၸဝ်ႈၵေႃႈ ယၢပ်ႇတႄႉတႄႉဝႃႈၼေႃႈ။ ပပ်ႉပစိတၽႃႇဝေႃး တုင်ႇလၽေႃးၼႆႉ ယၢပ်ႇၼႄႇ ယၢပ်ႇဝႃႈယၢပ်ႇဢေႃႈဝႃႈ။ သမ်ႉထႅင်ႈ တႃႇတေမႃးမူၼ်ႈသိူဝ်း ၼႂ်းသႃႇသၼႃႇၶမ်းၽြႃးပဵၼ်ၸဝ်ႈၼႆႉၵေႃႈ တုရပိရမံ တႃႇတေမႃးမူၼ်ႈသိူဝ်းၼၼ်ႉၵေႃႈ ယၢပ်ႇၼႄႇဝႃႈ။ ယူႇၼႂ်းသႃႇသၼႃႇ ႁႂ်ႈပေႃး မူၼ်ႈသိူဝ်းၵႂႃႇတေႃႇၸူဝ်ႈသုတ်းပၢၼ်ၼႆ ငၢႆႈဝႆႉႁႃႉ ယၢပ်ႇဝႆႉႁႃႉ။ ယၢပ်ႇဝႃႈယၢပ်ႇ။ တေႃႇၸဝ်ႈသြႃႇထဝ်ႈလူင်ၸဝ်ႈၼိုင်ႈ ၸွမ်းဝိၼႄးသိၼ်ထမ်းလီလီငၢမ်းငၢမ်း ဢႃႇယုမၼ်းၸဝ်ႈလႆႈ 97 ၼေႃႈ လႆႈ 97 ဢေႃႈ။ မၼ်းၵေႃႈယူႇဢမ်ႇလီၵိၼ်ဝၢၼ်ၼႆ မၼ်းၸဝ်ႈၸင်ႇဝႃႈ ၵဝ်ၼႆႉ ၶႄႈၸၢတ်ႈၼႆႉတႄႉ မၼ်ႈၵိုမ်းၼႂ်းသႃႇသၼႃႇယဝ်ႉယူဝ်ႉ ၼႆဝႃႈၼႆ။ တိုၵ်ႉပႃးယူဝ်ႉၼႆၼေႃႈ။ ဢႃႇယုပေႃးလႆႈ 97 ဢေႃႈၼႆ ၸင်ႇဝႃႈ တႃႇတေမူၼ်ႈသိူဝ်းလႆႈႁၼ်သႃႇသၼႃႇ လႆႈႁၼ်သင်ႇၶႃႇၸဝ်ႈၼႆ မၼ်းယၢပ်ႇတႄႉတႄႉဝႃႈ။ ၵွပ်ႈပိူဝ်ႈၸိူင်ႉၼႆ ပေႃးဢမ်ႇမႃးၺႃးၽြႃးပဵၼ်ၸဝ်ႈၵေႃႈ သင်ႇၶႃႇၸဝ်ႈဢမ်ႇမီးလႄႈ ႁဝ်းလူဝ်ႇလႆႈမေႃၼပ်ႉယမ် ႁွမ်မိုဝ်းဝႆႈသႃသင်ႇၶႃႇၸဝ်ႈၼႆ ပဵၼ်ၽွၼ်းလီယႂ်ႇမႃးၵႃႈသုင်ၼႆ ၽီၶဝ်မႃးႁဵတ်းပဵၼ်လၵ်းထၢၼ်သၢၵ်ႈသေႇမႃးၼေႃႈၼႆ။ သႂ်ႇႁဝ်းဢွၼ်ၵၼ်ဝႃႈၸွမ်းဢိတ်းၼႆ ပဵၼ်ၵႂၢမ်းပွတ်းမၼ်းၼေႃႈ။ ႁပ်ႉဝႆႉတီႈယူႇ ပၼ်ယိုၼ်ႈလူႇ ယူႇထွမ်ႇတွင်းဝူၼ်ႉၵမ် ႁပ်ႉဝႆႉတီႈယူႇ ပၼ်ယိုၼ်ႈလူႇ ယူႇထွမ်ႇတွင်းဝူၼ်ႉၵမ် ႁပ်ႉဝႆႉတီႈယူႇ ပၼ်ယိုၼ်ႈလူႇ ယူႇထွမ်ႇတွင်းဝူၼ်ႉၵမ် ၵဝ်ႈပိူင်တၢင်းလီ ဢမ်ႇတဵမ်ပီ ၽီၶဝ်မႆႈၸႂ်ၶမ် ၵဝ်ႈပိူင်တၢင်းလီ ဢမ်ႇတဵမ်ပီ ၽီၶဝ်မႆႈၸႂ်ၶမ်။ ၽီၶဝ် ၶဝ်ႁဵတ်းႁိုဝ်မႆႈၼႆ ၽီၸုမ်းမၢႆသွင်ၵေႃႈ မႃးလဝ်ႈလၢတ်ႈႁဝ်းၶႃႈ လႆႈႁပ်ႉတွၼ်ႈႁႂ်ႈဝႆႈသၢႆ လႆႈပဵၼ်ၽီၸၼ်ႉမၢႆသွင် ဝႃႈၼႆသေတႃႉၵေႃႈ ႁဝ်းၶႃႈၼႆႉ ပႆႇတဵမ်ထူၼ်ႈပဵင်းပိူၼ်ႈၶႃႈ။ ဢၼ်ၶႅမ်ႉသေႁဝ်း ၸႃႉသေႁဝ်း ယင်းတိုၵ်ႉမီးၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼႆ သင်ဝႃႈႁဝ်းမႃးပဵၼ်ၵူၼ်းထႅင်ႈ တၢင်ႇၸၢတ်ႈမႃး ပေႃးၼႆတႄႉ ႁဝ်းၶႃႈ တေမႃးၶတ်းၸႂ်ႁဵတ်းၵၢၼ်တၢင်းလီၼႆႉ ႁႂ်ႈမၼ်းတဵမ်တဵမ်ထူၼ်ႈထူၼ်ႈတီႈၶႃႈဢေႃႈ ၼႆ မႃးလဝ်ႈလၢတ်ႈၸိူင်ႉၼႆ ၶိုၼ်းမိူဝ်းၵေႃႈဝႃႈၵေႃႈမႄႈ ၸုမ်းမၢႆသၢမ်ထႅင်ႈၸုမ်းၼိုင်ႈ သမ်ႉၶိုၼ်းလူင်းမႃးၵၼ်ႇတေႃးဝႆႈသႃၽြႃးပဵၼ်ၸဝ်ႈ ဢၢႆဢူဢၢႆသၢႆငဝ်း ဢူတူဝ်ၶဝ်ၼႆႉၵေႃႈ သမ်ႉႁႅင်းႁိူဝ်ႈလႅင်းမႃး ႁႂ်ႈမိူဝ်ႈသွင်ၸုမ်းၼၼ်ႉ မႃးဝႆႈၽြႃးပဵၼ်ၸဝ်ႈ ၸဝ်ႈတီႈၶႃႈ ၽွင်းမိူဝ်ႈႁဝ်းပဵၼ်ၵူၼ်းႁိူၼ်းၼၼ်ႉ ႁဝ်းပဵၼ်ၵူၼ်းၼၼ်ႉ ႁၼ်သင်ႇၶႃႇၸဝ်ႈၶဝ်မႃးၼႆၵေႃႈ ႁဝ်းၶႃႈႁပ်ႉတွၼ်ႈဢေႃႈ။ လိူဝ်သေၼၼ်ႉ ဝႆႈၵေႃႈ ႁဝ်းၶႃႈဝႆႈသႃတီႈၶႃႈဢေႃႈ ဝႃႈႁပ်ႉဝႆႈ တီႈယူႇၼႆၵေႃႈမႄႈ တီႈယူႇတၼ်းသဝ်းၼႆၵေႃႈ ႁၼ်ၸဝ်ႈၶဝ်မႃးၼႆၵေႃႈ ႁဝ်းၵေႃႈႁဵတ်းပၼ်တီႈယူႇၶႃႈဢေႃႈ ဝႃႈၼႆ။ ၶဝ်ႁဵတ်းဢႃႈၼႆ ၶဝ်လူႇတၢၼ်းပၼ်တီႈယူႇတီႈၼင်ႈ ဝႃႈၼႆ။ လူႇတၢၼ်းပၼ်သင်ၵေႃႈ တီႈယူႇတီႈၼင်ႈၼႆ ၶဝ်လူႇတၢၼ်းပၼ်ၸိူင်ႉၼႆ ၼႆႉၵေႃႈပဵၼ်ၽွၼ်းလီ ယႂ်ႇမႃးၵႃႈသုင်ၼႆ ဢဝ်ႁဝ်းလႆႈမႃးပဵၼ်ၽီၼႆၵေႃႈ ၸၼ်ႉသုင်ပဵၼ်ၸၼ်ႉမၢႆသၢမ်တီႈၶႃႈဢေႃႈ ၼႆ မႃးလဝ်ႈလၢတ်ႈၽြႃးပဵၼ်ၸဝ်ႈ ဝႃႈၼႆ။ ၼင်ႇဝႃႈ တၵႃႇႁဝ်းၶဝ် ဝဵင်းၼမ်ႉၸၢင်ၼႆႉ ပေႃးဝႃႈသင်ႇၶႃႇၸဝ်ႈၶဝ်မႃးၼႆ ၸဝ်ႈထၢမ်တူၺ်း ၸွင်ႇႁပ်ႉတွၼ်ႈ ၼႆႉပဵၼ်မၢႆၼိုင်ႈၼႆႉ တဵမ်ထူၼ်ႈဢေႃႈ။ ပေႃးၼႆ ၵမ်းၼႆႉ ႁပ်ႉဝႆႈၼႆ ၵမ်းၼႆႉ သမ်ႉၸွင်ႇဝႆႈသႃ ပေႃးၼႆ မၢႆသွင်ၼႆၵေႃႈ ၸၼ်ႉမၼ်းၶိုၼ်ႈမႃးဢေႃႈလူး မိူဝ်ႈၼႆႉ ၸွင်ႇၶိုၼ်ႈၶိုၼ်ႈ။ ၵမ်းၼႆႉ သင်ႇၶႃႇၸဝ်ႈမႃးႁပ်ႉဝႆႈတီႈယူႇၼႆ ပၼ်တီႈယူႇတၼ်းသဝ်းၼႆ သမ်ႉၸွင်ႇတၵႃႇႁဝ်းၶဝ်မေႃပၼ်။ ပေႃးသင်ႇၶႃႇၸဝ်ႈၽႅဝ်မႃးတီႈႁိူၼ်းတီႈယေးႁဝ်းၼႆ ၸွင်ႇႁဝ်းတေမေႃမႄးပၼ်တီႈယူႇတီႈၼင်ႈ။ ပေႃးႁဝ်းမေႃမႄးပၼ်ၼႆ ၼႆႉၸွင်ႇတေပဵၼ်ၵုသူဝ်ႇႁိုဝ်။ ပဵၼ်ၵုသူဝ်ႇ။ ႁဝ်းလူဝ်ႇလႆႈလၼ်ႇၵၼ်ႇတူဝ်ႈတၼ်းဢၼ်ၼႆႉၼႃႇ၊ လူဝ်ႇလႆႈမႄးၸွမ်းဢၼ်ၼႆႉၼႃႇ၊ လူဝ်ႇလႆႈမႄးတီႈယူႇတၼ်းသဝ်း ႁႂ်ႈႁၢင်ႈႁႅၼ်းပၼ်ၼႆ။ ႁဝ်းလူဝ်ႇလႆႈမေႃႁပ်ႉတွၼ်ႈၼႃႇ၊ ပေႃးႁဝ်းႁပ်ႉတွၼ်ႈၼႆ ပၼ်တီႈယူႇတၼ်းသဝ်း ဝႃႈၼႆၸိုင် ၼႆႉမၼ်းပဵၼ်ႁၢင်ႈၼႆ မၼ်းလႆႈပဵၼ်ၵုသူဝ်ႇၽွၼ်းလီၼႆ ၸင်ႇဝႃႈ ႁဝ်းလူဝ်ႇလႆႈမေႃပၼ်တီႈယူႇသင်ႇၶႃႇၸဝ်ႈၼႆ။ ၵမ်းၼႆႉ ႁဝ်းၶီႇလူတ်ႉၶီႇၵႃးၸိူဝ်းၼႆႉၵေႃႈ ႁဝ်းလူဝ်ႇလႆႈမေႃပၼ်တီႈယူႇသင်ႇၶႃႇၸဝ်ႈ။ ၼႆႉမိူၼ်ၼင်ႇၸဝ်ႈၶဝ်ယူႇသဝ်းတီႈမိူင်းယွင်ႁူၺ်ႈၼၼ်ႉ ၸဝ်ႈၶဝ်မႃးတွင်ႇၸီးတူၼ်ႈတီးၸိူဝ်းၼႆႉ ၵႃးလႅင်းဢၼ်လႅၼ်ႈတီႈယွင်ႁူၺ်ႈလႄႈတူၼ်ႈတီးၼၼ်ႉ ယွင်သူၺ်ႇၼၼ်ႉၼႃႇ။ ပေႃးဝႃႈသင်ႇၶႃႇၸဝ်ႈမႃးၼႆ ဢၼ်ပဵၼ်ၶၢၼ်းၽၢႆႇၼႃႈၼႆႉ ၶဝ်ဝႆႉပၼ်သင်ႇၶႃႇၸဝ်ႈ။ ၽႂ်မႃးၵေႃႈယဝ်ႉၼေႃႈ ၶုၼ်လူင်မႃးၵေႃႈယဝ်ႉ ၽႂ်မႃးၵေႃႈယဝ်ႉ ၶဝ်တိုၼ်းပၼ်ၸဝ်ႈၵႃးၶဝ်ၼႆၼႃႇ။ ၼႆႉပဵၼ်ပုၼ်ႈတႃႇသင်ႇၶႃႇၸဝ်ႈၼႆ။ ၼႆႉပွင်ႇဝႃႈႁင် ပွင်ႇဝႃႈဝႆႉပၼ်တီႈယူႇသင်ႇၶႃႇၸဝ်ႈ လူႇတၢၼ်းတီႈယူႇဢႃႈ။ လူႇတၢၼ်းသင်ၵေႃႈ လူႇတၢၼ်းတီႈယူႇသင်ႇၶႃႇၸဝ်ႈၼႆ မၼ်းပဵၼ်ၸိူင်ႉၼႆ။ ၸင်ႇဝႃႈမၼ်းလႆႈၽွၼ်းလီၵုသူဝ်ႇ မိူၼ်ၸိူင်ႉ ၸဝ်ႈၶဝ်ၵႂႃႇယူႇတၢင်းမိူင်းယၢင်ႇၵုင်ႇၼႆႉ ၼႆၵေႃႈ ၶဝ်ၵေႃႈတႅမ်ႈဝႆႉပၼ်ၽၢႆႇလင်ၵႃးၼၼ်ႉၼႃႇ၊ ၶဝ်တႅမ်ႈဝႆႉၸိူင်ႉႁိုဝ် ၽၢႆႇလင်ၵူၼ်းႁေႃႈၼၼ်ႉ ၶဝ်တႅမ်ႈဝႆႉ ပုၼ်ႈတႃႇသင်ႇၶႃႇၸဝ်ႈၵူၺ်းၼႆ ၶဝ်တႅမ်ႈဝႆႉ သင်ႇၶႃႇတေႃႇမျႃးတႃႇ ၶဝ်တႅမ်ႈဝႆႉၸိူင်ႉၼႆၼေႃႈ။ ပုၼ်ႈတႃႇသင်ႇၶႃႇၸဝ်ႈၵူၺ်းၼႆ ၶဝ်တႅမ်ႈဝႆႉပၼ်ၸိူင်ႉၼႆၼႆ တၢင်ႇဝႃႈ ၼႆႉမၼ်းပွင်ႇဝႃႈသင်၊ ပွင်ႇဝႃႈဝႆႉပၼ်တီႈယူႇသင်ႇၶႃႇၸဝ်ႈ ဝႃႈၼႆ။ ပိူၼ်ႈႁႅၼ်းႁၢင်ႈႁႅၼ်းဝႆႉ ပိူၼ်ႈမေႃဢဝ်ၵုသူဝ်ႇ။ ၵုသူဝ်ႇၼႆႉ ပေႃးႁဝ်းမေႃဢဝ်ၼႆ မၼ်းလႆႈ၊ ၸွင်ႇတေလႆႈ ဢမ်ႇလႆႈ။ ပေႃးႁဝ်းမေႃဢဝ်ၼႆ သမ်ႉၸွင်ႇတေလႆႈ။ ၵမ်းၼႆႉ ၸဝ်ႈၶဝ်ပဵၼ်ၵူၼ်းလႄႇမိူင်းၼႃႇ ၵႂႃႇၽႅဝ်မိူင်းထႆးမိူင်းၵွၵ်ႇၼၼ်ႉ တီႈပၢင်ႇၵွၵ်ႇၼၼ်ႉၼႆႉ ပေႃးဝႃႈသင်ႇၶႃႇၸဝ်ႈၶဝ် ၶိုၼ်ႈၼိူဝ်လူတ်ႉၵႃးၼႂ်းမိူင်းၵွၵ်ႇၼႆႉ လႄႇၵႃႈလႂ်ၵေႃႈယဝ်ႉ ၵူၼ်းမိူင်းထႆးၶဝ်ၼႆႉ ၶဝ်ဢမ်ႇဢဝ်ၵႃးသင်ႇၶႃႇၸဝ်ႈ ဢၼ်ပဵၼ်လူတ်ႉပၢတ်ႉၵႃး ၶဝ်လႅၼ်ႈၼႂ်းဝဵင်းမိူင်းၵွၵ်ႇၼၼ်ႉၼႆႉ။ ၼၼ်ႉဝဵင်းၼၼ်ႉဝဵင်းလဵဝ်ဝႆႉ ၵူၼ်းၼႆႉမီးၵႃႈႁိုဝ်ၼႆ မီး 14 လၢၼ်ႉဢႃႈ ဝဵင်းမိူင်းၵွၵ်ႇၼႆႉၼႃႇ။ 14 လၢၼ်ႉဢႃႈ ဢၼ်ပဵၼ်ၶႅၵ်ႇၼႆႉပဵၼ် 7 လၢၼ်ႉ ဢၼ်ပဵၼ်ၵူၼ်းယူႇၼႂ်းမိူင်းသေႇသေႇၼႆႉမီး 7 လၢၼ်ႉၼႃႇ မီး 14 လၢၼ်ႉဢႃႈ ၶႅၵ်ႇၼွၵ်ႈမိူင်းၵေႃႈမႃး ၵူၼ်းၸိူဝ်းဝၢၼ်ႈၼွၵ်ႈမႃးႁဵတ်းၵၢၼ်ၵေႃႈမီးၼႆႉ မီး 14 လၢၼ်ႉဢႃႈၼႃႇ။ ၵႃးလၢႆလၢႆ လူတ်ႉလၢႆလၢႆၼႆႉ မီး 8 လၢၼ်ႉဢႃႈ။ ၼႂ်းမိူင်းၵွၵ်ႇဝဵင်းလဵဝ်ၼႆႉ ဝဵင်းယႂ်ႇဝဵင်းလူင် တူၺ်းပေႃးသုတ်းသၢႆတႃၼၼ်ႉၼႃႇ။ ၼႂ်းပၢတ်ႉၵႃးၶဝ် ဢၼ်လႅၼ်ႈၼႂ်းမိူင်းၵွၵ်ႇၼၼ်ႉ ပေႃးသင်ႇၶႃႇၸဝ်ႈၵႂႃႇၶိုၼ်ႈၼႆ ၽၢႆႇလင်သုတ်းသုတ်းၼၼ်ႉၼႆ ၶဝ်ဝႆႉပၼ်ပုၼ်ႈတႃႇသင်ႇၶႃႇၸဝ်ႈၼႆ။ ၼႆႉမၼ်းပွင်ႇဝႃႈသင်၊ ပွင်ႇဝႃႈလူႇတၢၼ်းတီႈယူႇဝႃႈၼႆ။ လူႇတၢၼ်းသင်ၵေႃႈ လူႇတၢၼ်းတီႈယူႇၼႆ ၶဝ်လုၵ်ႉပၼ်ၼႃႇ ထႆးၶဝ်ၼႆႉလုၵ်ႉပၼ်။ ပေႃးၵႂႃႇမိူင်းၵလႃး တီႈမိူင်းသီႇႁူဝ်ႇ မိူင်းသီႇရိလင်ႇၵႃႇၼႆႉ ၸဝ်ႈၶဝ်ၵႂႃႇၼႆႉၵေႃႈ မိူၼ်ၼႆၵေႃႈ ၼိူဝ်ပၢတ်ႉၵႃးၶဝ်ၼႃႇ ၶဝ်ၶိုၼ်ႈၵႂႃႇၼႆ မိူင်းၵလႃးတႄႉၵေႃႈ မၢင်ၸိူဝ်းၵေႃႈ ၶဝ်ဢဝ်ၵႃးမၼ်း၊ မၢင်ၸိူဝ်းသမ်ႉ မၢင်ၸိူဝ်းၵေႃႈ ၶဝ်ဢမ်ႇဢဝ်ၵႃးမၼ်း။ ၵမ်းၼႆႉ ဢၼ်ႁဝ်းၵႂႃႇမိူင်းၵလႃး မိူင်းသီႇရိလင်ႇၵႃႇၼႆႉသမ်ႉ မၢႆၼိုင်ႈ ၶဝ်ပႃႇၸႃးပၼ်ၽႂ်ၼႆ ၶဝ်ပႃႇၸႃးပၼ်သင်ႇၶႃႇၸဝ်ႈဢႃႈ။ ပေႃးသင်ႇၶႃႇၸဝ်ႈၶိုၼ်ႈလူတ်ႉၵႂႃႇၼိုင်ႈပႃးၼႆၵေႃႈ ၵႃးၶဝ်တဵမ်ဝႆႉၵေႃႈယဝ်ႉ ၸိူဝ်းဢၼ်ၼင်ႈဝႆႉၼၼ်ႉ ၶဝ်လုၵ်ႉပၼ်မုၼ်ၸဝ်ႈ။ ၽႂ်တၼ်းလုၵ်ႉၵေႃႈ လုၵ်ႉပၼ်ဢွၼ်တၢင်းဢႃႈ။ ၵလႃးမိူင်းသီႇႁူဝ်ႇၼႃႇ ၶဝ်ပဵၼ်ပုတ်ႉထၽႃႇသႃႇ ၶဝ်ယိၼ်းငႄႈတၢင်းၼၼ်ႉၼႃႇၼေႃႈ။ ၶဝ်လုၵ်ႉပၼ်ဢွၼ်တၢင်း ဢေႃႈ ၸဝ်ႈမႃးၼင်ႈၵႃႈၼႆႈၶႃႈၼႆ ႁူႉၸၵ်းၵေႃႈယဝ်ႉ ဢမ်ႇႁူႉၸၵ်းၵေႃႈယဝ်ႉ ပေႃးဝႃႈပဵၼ်ၼုင်ႈသင်ႇၵၢၼ်း ၶဝ်တိုၼ်းလုၵ်ႉပၼ်ၵမ်းလဵဝ်။ မၢႆၼိုင်ႈ တေလႆႈလုၵ်ႉပၼ်သင်ႇၶႃႇၸဝ်ႈ။ ၵမ်းၼႆႉ မၢႆသွင် ပေႃးၵူၼ်းထဝ်ႈၵူၼ်း မၢႆသွင်ၼႆႉ သမ်ႉတေလႆႈလုၵ်ႉပၼ်မႄႈပုမ်လူင်ဝႃႈ။ ၼႆႉပဵၼ်ၽိင်ႈထုင်းမိူင်းၶဝ်ၵႃႈႁိုဝ် ပေႃးသမ်ႉပေႃးလႆႈမီး တၢင်းႁူႉၼမ်တၢင်းႁၼ်ၵႂၢင်ႈၼႆ ၸဝ်ႈၸိမ်လၢတ်ႈၼႂ်းတြႃးဝႆႉၼႃႇၼႆၼေႃႈ။ လႆႈဝႃႈပဵၼ် ပႁုသုတၼႆၼေႃႈ။ ပႁုသင်ၵေႃႈ ပေႃးဢမ်ႇမေႃတွပ်ႇလီလီ သမ်ႉတေဝႃႈ ပႁုသုၵ်ႉသၵ်ႉၼႆၼႃႇ။ ယႃႇပေဝႃႈပဵၼ်ပႁုသုၵ်ႉသၵ်ႉၼႃႇ ပဵၼ်ပႁုသုတ။ ႁဝ်းလူဝ်ႇလႆႈႁူႉဝႆႉၵေႃႈ ဢၼ်ၼႆႉ မႄႈပုမ်လူင်ၼႆႉ တေလႆႈပႃႇၸႃးပၼ်မႄႈပုမ်လူင်။ ပေႃးမႄႈပုမ်လူင်ၶိုၼ်ႈၵႂႃႇၼိူဝ်ၵႃးၼႆ လုၵ်ႈဢွၼ်ႇၶဝ် လုၵ်ႈဢွၼ်ႇၸွင်ႇလဵၵ်ႉလဵၵ်ႉၼၼ်ႉၼႃႇ မူတ်းၶၢႆႉပၼ်ၼႃႇ ၶၢႆႉပၼ်တီႈယူႇလုၵ်ႈ မႄႈပုမ်လူင်ၼႆႉ။ သမ်ႉထႅင်ႈမၢႆသၢမ်ၼႆႉ မႄႈလုၵ်ႈဢွၼ်ႇ ဢၼ်တိုၵ်ႉႁွပ်ႇဢေလႅင်လုၵ်ႈဢွၼ်ႇၼႆႉ ဢၼ်တိုၵ်ႉႁွပ်ႇႁွပ်ႇၸီးၸီးဢုမ်ဢုမ်ၼႆႉ ပေႃးၶိုၼ်ႈၵႂႃႇၼႆ ၶဝ်လုၵ်ႉပၼ်ၼႆ ႁႂ်ႈမၼ်းလႆႈၼင်ႈႁႂ်ႈႁွပ်ႇၼႆ ၼႆႉပိူၼ်ႈပၼ်ၸိူင်ႉၼႆ။ မၢႆသီႇၼႆႉ သမ်ႉၵူၼ်းထဝ်ႈၼႃႇ ပေႃးၵူၼ်းထဝ်ႈၶိုၼ်ႈၵႃးမႃးၵေႃႈ ၶဝ်ဝႄႈပၼ်ၼႃႇ။ သမ်ႉထႅင်ႈမၢႆႁႃႈၼႆႉ သမ်ႉၵူၼ်းတုၵ်ႉၶိတ ၵူၼ်းၶႃႁၵ်းၶႃၶုၵ်ႉၶႃၵႅင်ႉၸိူဝ်းၼႆႉ ၼႆႉၶဝ်ဢဝ်ၶိုၼ်ႈမႃးၼိူဝ်ၵႃးၼႆႉၵေႃႈ ၶဝ်ၸွႆႈဢဝ်ၶိုၼ်ႈပၼ်ၼႆ ပၼ်တီႈၼင်ႈႁေၼႆ ၼႆႉပဵၼ်ၽိင်ႈထုင်းမိူင်းပိူၼ်ႈၵႃႈ။ ပေႃးသင်ႇၶႃႇၸဝ်ႈၶိုၼ်ႈၵႂႃႇ ၼိုင်ႈပႃး ၶဝ်လုၵ်ႉပၼ်ၼိုင်ႈၶူင်ႇ၊ ၶိုၼ်ႈၵႂႃႇသွင်ပႃး လုၵ်ႉပၼ်သွင်ၶူင်ႇ၊ ၶိုၼ်ႈၵႂႃႇသၢမ်ပႃး လုၵ်ႉပၼ်သၢမ်ၶူင်ႇ၊ ၶိုၼ်ႈၵႂႃႇႁႃႈပႃး လုၵ်ႉပၼ်ႁႃႈၶူင်ႇ။ မိူင်းသီႇႁူဝ်ႇၼႆႉတႄႉ ပဵၼ်ၸိူင်ႉၼႆၵႂႃႇ။ တီႈယၢင်ႇၵုင်ႇၸိူဝ်းၼႆႉတႄႉၵေႃႈ ၶဝ်ဝႆႉပၼ်ပုၼ်ႈတႃႇသင်ႇၶႃႇၸဝ်ႈၼႆႉ သွင်ၶူင်ႇၼႆႉ လၢႆၶူင်ႇဢေႃႈ။ ပေႃးသွင်ၶူင်ႇတဵမ်ယဝ်ႉၼႆတႄႉၵေႃႈ ၸိူဝ်းၶိုၼ်ႈၶီႇၼၼ်ႉတႄႉ မၼ်းဢမ်ႇလႆႈတီႈၼင်ႈယဝ်ႉၼေႃႈ။ မၢင်ပွၵ်ႈမၢင်လႂ် ႁဝ်းၸဝ်ႈသုၶမ်းၶဝ်ၵႂႃႇယၢင်ႇၵုင်ႇၵေႃႈ ႁဵတ်းၼၼ်ၼႃႇ ၵႂႃႇၶိုၼ်ႈၶီႇၼႆႉ ပိူၼ်ႈသမ်ႉၼင်ႈတဵမ်ဝႆႉႁေ မၢင်ပွၵ်ႈၵေႃႈ သပျႃးၵေႃႈ လၢတ်ႈပၼ်ၼႃႇ ၸိူဝ်းၵူၼ်းၼင်ႈဝႆႉ ၼႆႉပဵၼ်သင်ႇၶႃႇၸဝ်ႈၼင်ႈ လုၵ်ႉပၼ်လႄႈၼႆ မၢင်ၸိူဝ်းလုၵ်ႉပၼ်ဢဝ် ၼႃႈၵွႆတူႇတူႇဝႆႉၵွၼ်ႇၼႃႇ။ ၼႃႈတူႇတူႇသူမ်ႈသူမ်ႈ ဢမ်ႇပေႃးၶႂ်ႈလုၵ်ႉပၼ်ၵေႃႈမီးလူး မၢင်ၸိူဝ်းၼႆႉၼႃႇ။ ၵမ်ႈၽွင်ႈ ၶႂ်ႈၼွၼ်းလပ်းၵေႃႈ ႁႂ်ႈပႅတ်ႉၼွၼ်းလပ်း ႁႂ်ႈမုၼ်ၸဝ်ႈတေၶိုၼ်ႈမႃး ၶဝ်ႁူႉ သပျႃးၵေႃႈ လႆႈၸၼ်ၶဝ်လုၵ်ႉၵေႃႈမီးၼေႃႈ။ ၵူၺ်းၵႃႈ ပေႃးဝႃႈ သွင်ၶူင်ႇၼင်ႈၼႆႉ တဵမ်ထူၼ်ႈယဝ်ႉၼႆတႄႉ မိူင်းမၢၼ်ႈတႄႉ မၢင်ၸိူဝ်းၵေႃႈလုၵ်ႉပၼ် မၢင်ၸိူဝ်းၵေႃႈဢမ်ႇလုၵ်ႉပၼ်။ ၵမ်ႈၼမ်တႄႉ ႁဝ်းၸဝ်ႈၶဝ်ၵႂႃႇ တီႈယၢင်ႇၵုင်ႇၼႆႉၼႆႉ ပေႃးဝႃႈ ၵႂႃႇၶီႇလႅင်းၵႃး ၵႃးပၢတ်ႉသပွတ်ႉၼႆၸိုင် ၵမ်ႈၼမ်ၼမ် မၢင်ပွၵ်ႈၼႆႉ ၸဝ်ႈၶဝ်ၼႆႉ ပေႃးလႆႈၼင်ႈၼၼ်ႉ ပိူၼ်ႈႁွင်ႉဝႃႈ ထၢႆႇတေႃႇမူႇ ဝႃႈၼၼ်ၼေႃႈ။ ပေႃးၼင်ႈၼႆႉ ပိူၼ်ႈႁွင်ႉသင်ၵေႃႈ ထၢႆႇတေႃႇမူႇ။ မၢင်ပွၵ်ႈ ၸဝ်ႈၶဝ်ၵႂႃႇၶိုၼ်ႈၼၼ်ႉ ၶီႇၵႃးၵႂႃႇလုၵ်ႉတီႈၵဝ်ႈလၵ်း တႃႇတေၵႂႃႇၽႅဝ်သူးလႄႇၼၼ်ႉ ၼႆၸဝ်ႈၶဝ်ႁဵတ်းသင် ၼႆၸဝ်ႈၶဝ်ၼၼ်ႉ ဢမ်ႇပဵၼ်ထၢႆႇတေႃႇမူႇ ၸဝ်ႈၶဝ်လႆႈႁဵတ်းယတ်ႉတေႃႇမူႇ ၼႆၼႃႇ။ ၼႆႉပဵၼ်ၽြႃးယတ်ႉတေႃႇမူႇ လႆႈၵႂႃႇၽႅဝ်ၼႂ်းဝဵင်းၼႆႉ မၼ်းပဵၼ်ၽိင်ႈထုင်း မိူင်းလႂ်မိူင်းမၼ်း ပေႃးႁဝ်းမေႃပၼ်တီႈယူႇသင်ႇၶႃႇၼႆၼႆႉ ပဵၼ်ၽွၼ်းလီၵုသူဝ်ႇဝႃႈ။ ၵွပ်ႈပိူဝ်ႈၸိူင်ႉၼႆ သင်ၸိူဝ်ႉဝႃႈ ႁၼ်သင်ႇၶႃႇရႁၢၼ်းၶဝ်မႃး တီႈႁိူၼ်းတီႈယေးႁဝ်းလႄႈသင် ႁဝ်းၵႂႃႇတႃႈပႆတၢင်းလႄႈသင်ၼႆ ႁဝ်းလူဝ်ႇမေႃလူႇတၢၼ်းတီႈယူႇၼေႃႈ။ ၼႆႉပဵၼ်ႁပ်ႉဝႆႉတီႈယူႇၼႆႉ ပဵၼ်မၢႆသၢမ်။ ၽီမၢႆသၢမ်ၵေႃႈ မႃးလၢတ်ႈၸွမ်းတီႈၶႃႈ ပေႃးဝႃႈ ႁဝ်းၶႃႈလႆႈႁပ်ႉတွၼ်ႈႁေ ဝႆႈသႃႁေ ပၼ်တီႈယူႇယဝ်ႉၼႆ ႁဝ်းၶႃႈလႆႈၽွၼ်းလီမၼ်း ၶႅမ်ႉလႅပ်ႈယဝ်ႉ။ ၵူၺ်းၵႃႈ ႁဝ်းပႆႇပဵင်းပိူၼ်ႈဝႃႈ ၵဝ်ႈပိူင်တၢင်းလီ ပႆႇတဵမ်ပီ ၽီၶဝ်လႆႈၶီၸႂ်ဝႃႈၼႆၼေႃႈ။ ၵဝ်ႈပိူင်တၢင်းလီ ဢမ်ႇတဵမ်ပီ ၽီၶဝ်ၶီမႆႈၸႂ်ၶမ်ၼႆ ၽီၶဝ်လႆႈမႆႈၸႂ်ဝႆႉဝႃႈၼႆ။ ပေႃးဝႃႈႁဝ်းဢမ်ႇတဵမ်ထူၼ်ႈၼႆ ႁဝ်းလႆႈမႆႈၸႂ်သေႇသေႇၼၼ်ႉၼႆ။ တႄႇဝႃႈ ႁူဝ်ၶေႃႈတြႃးႁဝ်းမိူဝ်ႈၼႆႉ ၸဝ်ႈသႂ်ႇဝႃႈ တၢင်းလီတဵမ်ထူၼ်ႈ ၸင်ႇလႆႈမူၼ်ႈသိူဝ်းၼႆ။ ၵွပ်ႈပိူဝ်ႈၸိူင်ႉၼႆ ၶႂ်ႈႁႂ်ႈတၵႃႇၶဝ် ၼမ်ႉၸၢင်ၵေႃႈ တဵမ်ထူၼ်ႈၼၼ်ႉၼႆႉ ၸဝ်ႈၸင်ႇဝႃႈ မႃးႁေႃးလိူၵ်ႈတြႃးႁူဝ်ၼႆႉ မႃးႁေႃးပၼ်တၵႃႇၶဝ် မၼ်းၵေႃႈငၢမ်ႇမႅၼ်ႈၵၼ် ၵူႈသမ်ႇသႅၼ်းပိူင်ၼႆႉ ၸင်ႇဝႃႈ ႁပ်ႉၵေႃႈ ႁဝ်းလူဝ်ႇလႆႈႁပ်ႉ ဝႆႈတီႈယူႇၵေႃႈ ႁဝ်းလူဝ်ႇလႆႈပၼ်။ ၽီမၢႆသၢမ်ၼႆႉ မႃးလဝ်ႈၸိူင်ႉၼႆ ႁဝ်းၶႃႈၵေႃႈ ၵၢၼ်တၢင်းလီၼႆႉ ပႆႇတဵမ်ထူၼ်ႈၵႃႈ။ သင်ဝႃႈႁဝ်းမႃးပဵၼ်ၵူၼ်းဝႃႈၼႆၸိုင် ႁဝ်းတေၶိုၼ်းၶတ်းၸႂ်ႁဵတ်းႁႂ်ႈတဵမ်ထူၼ်ႈၶႃႈဢေႃႈၼႆ။ ၽီၼႆႉ မၼ်းလၢတ်ႈၸိူင်ႉၼႆတႄႉတႄႉဝႃႈ ပေႃးမႃးပဵၼ်ၵူၼ်းၼႆႉ ၸင်ႇတေမႃးႁဵတ်းတဵမ်တဵမ်ထူၼ်ႈထူၼ်ႈဢႃႈ။ ႁဵတ်းသင် ၶဝ်ယူႇမိူင်းၽီၼၼ်ႉ ႁဵတ်းဢမ်ႇလႆႈႁႃႉၼႆ ႁဵတ်းလႆႈဝႃႈၼေႃႈ။ မၼ်းႁဵတ်းယၢပ်ႇၼႃႇ တႃႇတေပဵၼ်ၼႆႉ မၼ်းယၢပ်ႇၼႃႇ ၵုၼ်ႇပျေႃႇမူၺ်ႈၸမ်ပုၺ်ႈၸွမ်း ပုၺ်ႈၽီၶဝ်ၼၼ်ႉႁေၵူၺ်းယဝ်ႉၼႆ ၶဝ်ၵုမ်ႇလိုမ်းႁဵတ်းၵၢၼ်လီပႅတ်ႈၵူၺ်း ဢမ်ႇပဵၼ်ႁဵတ်းဝႃႈၼႆ။ ၵွပ်ႈပိူဝ်ႈၸိူင်ႉၼၼ် ပေႃးဝႃႈႁဝ်းပဵၼ်ၵူၼ်းမႃး ၸင်ႇၶိုၼ်းမႃးႁဵတ်းတဵမ်တဵမ်ထူၼ်ႈထူၼ်ႈၶႃႈၼႆ ဝႃႈၸိူင်ႉၼႆၼႆ ၵမ်းၼႆႉ ႁဝ်းလူဝ်ႇလႆႈဝႆႉသတိဢၼ်ၼိုင်ႈ ၸိူဝ်းတၵႃႇႁဝ်းၶဝ် ၼမ်ႉၸၢင်တင်းမူတ်းတင်းသဵင်ႈၼႆႉ ဢၼ်ႁဵတ်းလႆႈၵၢၼ်လီႁတ်းႁၢၼ်သေပိူၼ်ႈၼႆႉၼႆ ပဵၼ်ၽႂ်ၼႆ ပဵၼ်ၵူၼ်းၵူၺ်းဝႃႈၼႆ။ ပဵၼ်ၽႂ်ၵေႃႈ ၵူၼ်းၵူၺ်း။ မိူၼ်ၸိူင်ႉၼေႃႇၶမ်းၽြႃးပဵၼ်ၸဝ်ႈၶဝ် တေမႃးယွၼ်းသူးပဵၼ်ၽြႃးၼႆ ႁတ်းၶွၵ်ႈမၢၵ်ႇတႃၶဝ်ၸဝ်ႈ လူႇပႅတ်ႈ ႁတ်းၸုၼ်ႉသၢႆၸႂ်ၶဝ်သေလႄႈ လူႇတၢၼ်းၼႃႇၼႃႇ။ တႃႇၼပႃႇရမီႇ တႃႇၼဢုပပႃႇရမီႇ တႃႇၼပရမတ်ႉထပႃႇရမီႇ ၼႆႉ ၸုၼ်ႉသၢႆၸႂ်ႁေ လူႇတၢၼ်းၼႆၵေႃႈ ပဵၼ်ၵူၼ်းၵူၺ်းဝႃႈ။ ၸင်ႇဝႃႈ ၵူၼ်းႁဝ်းၼႆႉ ပဵၼ်ၵူၼ်းႁတ်းႁၢၼ်ၼႆ ႁဵတ်းၵၢၼ်ၼႆၵေႃႈ ႁိုဝ်လႆႈၶႂ်ႈယွႆႈ ႁတ်းလူႇႁတ်းတၢၼ်းဝႃႈၼႆ။ ၸင်ႇဝႃႈ ၵူၼ်းႁဝ်းၼႆႉ မၼ်းမီးၼမ်ႉၸႂ်ႁတ်းႁၢၼ်ၼႆ ႁဝ်းလူဝ်ႇပွင်ႇၸႂ်ၵူၺ်းၼႆ။ ၵွပ်ႈပိူဝ်ႈၸိူင်ႉၼႆ ၸင်ႇဝႃႈ ၽီၸိူဝ်းၼၼ်ႉၵေႃႈ ပေႃးဝႃႈႁဝ်းလႆႈမႃးပဵၼ်ၵူၼ်း ႁဝ်းတေၶတ်းၸႂ်တဵမ်တဵမ်ထူၼ်ႈထူၼ်ႈၶႃႈၼႆ ၶိုၼ်းမိူဝ်းၵႂႃႇၶိုၼ်းဢႃႈ။ ၵမ်းၼႆႉ ၸုမ်းမၢႆသီႇၼႆႉ ၶိုၼ်းမႃးႁပ်ႉဝႆႉတီႈယူႇ ပၼ်ယိုၼ်ႈလူႇၼႆ။ မၢႆသီႇၼႆႉ သမ်ႉပဵၼ်ပၼ်ယိုၼ်ႈလူႇဝႃႈၼႆ။ ၸုမ်းမၢႆသီႇၼႆႉ သမ်ႉလူင်းမႃးဝႆႈၸဝ်ႈတီႈၶႃႈ ႁဝ်းၶႃႈ လႆႈမႃးပဵၼ်ၽီၸၼ်ႉသီႇၼႆႉၼႆၵေႃႈ ၸၢတ်ႈၵွၼ်ႇ မိူဝ်ႈႁဝ်းပဵၼ်ၵူၼ်းၼၼ်ႉ ႁပ်ႉတွၼ်ႈသင်ႇၶႃႇၸဝ်ႈၵေႃႈ ႁပ်ႉဝႆႈၵေႃႈဝႆႈ တီႈယူႇတၼ်းသဝ်းၵေႃႈပၼ် လိူဝ်သေၼၼ်ႉ လူႇၵေႃႈႁဝ်းလူႇတၢၼ်းဢေႃႈဝႃႈ။ ၶဝ်သမ်ႉႁဵတ်းသင်ထႅင်ႈၵေႃႈ လိူဝ်မႃးထႅင်ႈႁၢင်ႈ လိူဝ်မႃးၶဝ်လူႇတၢၼ်းဝႃႈ။ ၶဝ်ႁဵတ်းသင်ထႅင်ႈၵေႃႈ လူႇတၢၼ်း။ ၵမ်းၼႆႉ ၸဝ်ႈတေထၢမ်တူၺ်း တၵႃႇၶဝ်ၼမ်ႉၸၢင်ၼႆ ၸွင်ႇယၢမ်ႈလူႇမႃး။ ၸိူဝ်းဢမ်ႇတၵ်ႉသဵင်ၼၼ်ႉ တေဝႃႈႁိုဝ် ၸွင်ႇယၢမ်ႈလူႇမႃး ယၢမ်ႈလူႇမႃး။ ပေႃးၼႆ မၢႆၸၼ်ႉမၢႆၼိုင်ႈ မၢႆသွင် မၢႆသၢမ် မၢႆသီႇၼႆႉ တၵႃႇၶဝ်ၼမ်ႉၸၢင်ၼႆႉ တဵမ်ထူၼ်ႈမႃးမူတ်းမူတ်းယဝ်ႉ။ ၵမ်းၼႆႉ ၸၼ်ႉမၢႆသီႇ ဢၼ်လူႇတၢၼ်းၼႆႉၵေႃႈ ၸွင်ႇယၢမ်ႈလူႇ ယၢမ်ႈလူႇဢႃႈ။ ပေႃးၼႆ ပူၼ်ႉတၢၼ်းမူႇလႃႉယဝ်ႉၼေႃႈ။ မီးၵဝ်ႈၸၼ်ႉလူး ပူၼ်ႉၸၼ်ႉမူႇလႃႉတၢၼ်း ဢၼ်ၼၼ်ႉၼႃႇ ပူၼ်ႉဢဝ်လူး ၵမ်းၼႆႉၼေႃႈ။ ႁပ်ႉၵေႃႈႁပ်ႉ ဝႆႈၵေႃႈဝႆႈ တီႈယူႇၵေႃႈပၼ် လူႇၵေႃႈလူႇၼႆ ပူၼ်ႉမႃးလၢႆၸၼ်ႉၼေႃႈ။ ပူၼ်ႉမႃးႁွတ်ႈထိုင်မႃးသီႇၸၼ်ႉၼေႃႈ ၼႆၵမ်းၼႆႉ ႁဝ်းၼႆႉ လူဝ်ႇၶိုၼ်ႈၸၼ်ႉမၼ်းတိၵ်းတိၵ်းၵေႃႈ မိူဝ်ႈၼႆႉၼေႃႈ။ တေလူင်းႁႃႉ တေၶိုၼ်ႈႁႃႉ။ ၶႂ်ႈလူင်းႁႃႉ ၶႂ်ႈၶိုၼ်ႈႁႃႉ။ ပေႃးၶႂ်ႈၶိုၼ်ႈ ႁဝ်းတေသိုပ်ႇၶေႃးထႅင်ႈ၊ ပေႃးၶႂ်ႈလူင်း ၶႂ်ႈပေႃးၼႆၵေႃႈ ႁဝ်းၵေႃႈတေပေႃးပၼ်ၼႆၼႆႉ။ ၶႂ်ႈၶိုၼ်ႈႁႃႉ ၶႂ်ႈလူင်းႁႃႉ။ ၶႂ်ႈၶိုၼ်ႈၼႆၵေႃႈ ႁပ်ႉဝႆႈတီႈယူႇ ပၼ်ယိုၼ်ႈလူႇၼႆ ႁဝ်းၶႃႈလႆႈလူႇတၢၼ်းဢေႃႈ။ ၵွပ်ႈပိူဝ်ႈၼၼ် မိူင်းၽီၵမ်ႉတၢင်းလူႇ တီႈယူႇၵမ်ႉႁူဝ်ၸႂ်ၼႆ ႁဝ်းၶႃႈၵေႃႈ လႆႈလူႇတၢၼ်းမႃးၼႆ ၶူဝ်းၶွင်ႁဝ်းၵေႃႈ မၢၵ်ႈမီးလီပဵၼ် တွၼ်းၵႄးလိူဝ်သေ ၽီသၢမ်ၸုမ်းၼၼ်ႉတီႈၶႃႈ မုၼ်ၶမ်းၽြႃးပဵၼ်ၸဝ်ႈႁဝ်းၼႆ။ ၵမ်းၼႆႉ ၽီၼႆႉ ၸုမ်းမၢႆသီႇၼႆႉၵေႃႈ မႃးလဝ်ႈၸဝ်ႈတီႈၶႃႈ ၵူၺ်းၵႃႈၼႆဝႃႈၼႆ။ ၼႆႉ ပေႃးဝႃႈၵူၺ်းၵႃႈၼႆ ၸွင်ႇတေဢၢပ်ႈတေတဵမ်ထူၼ်ႈ ပႆႇတဵမ်ထူၼ်ႈ မၼ်းတိုၵ်ႉ လုတ်ႈဝႆႉ တိုၵ်ႉၸုတ်ႈဝႆႉသေမဵဝ်းမဵဝ်းဢႃႈၼႆ။ ၵွပ်ႈပိူဝ်ႈၼၼ် ၸင်ႇဝႃႈ ၵူၺ်းၵႃႈ ႁဝ်းၶႃႈၼႆႉၵေႃႈ ၽွင်းမိူဝ်ႈပဵၼ်ၵူၼ်းၼၼ်ႉ ႁဝ်းၶႃႈဢမ်ႇလႆႈႁဵတ်းမႃးတဵမ်ထူၼ်ႈၶႃႈ၊ ဢမ်ႇလႆႈႁဵတ်းမႃးတဵမ်ထူၼ်ႈ။ သင်ဝႃႈႁဝ်းၶိုၼ်းလႆႈၶိုၼ်းပဵၼ်ၵူၼ်း ၸၢတ်ႈတေမႃးၼႆၵေႃႈ တေၶတ်းၸႂ်ႁဵတ်းႁႂ်ႈမၼ်းတဵမ်တဵမ်ထူၼ်ႈထူၼ်ႈၶႃႈၸဝ်ႈၼႆ။ လဝ်ႈလၢတ်ႈၽြႃးပဵၼ်ၸဝ်ႈ ႁႂ်ႈၶိုၼ်းမိူဝ်းၵွၼ်ႇၼႆၼေႃႈ။ ႁပ်ႉဝႆႉတီႈယူႇပၼ်ယိုၼ်ႈလူႇၼႆ။ တႄႇဝႃႈ ပေႃးႁဝ်းလူႇလူႇတၢၼ်းတၢၼ်းၼႆ မၼ်းၸင်ႇတေၶႂ်ႈမၢၵ်ႈမီးၸိုင် ယႃႇပေမိုင်ၼႆ ပွင်ၶိုင်လူႇတၢၼ်းတႃႉ ဝႃႈၼႆ။ ပေႃးဝႃႈႁဝ်းၶႂ်ႈမၢၵ်ႈမီးၼႆ ႁဝ်းတေလႆႈႁဵတ်းသင်ၼႆ ႁဝ်းတေလႆႈလူႇတၢၼ်းၼႆ တေလႆႈႁဵတ်းသင်ၵေႃႈ တေလႆႈလူႇတၢၼ်းၼႆ။ တၵႃႇႁဝ်းၶဝ် ယႃႇပေထၢင်ႇၽိတ်းဝႃႈ မုၼ်ၸဝ်ႈၶဝ်ၸိူဝ်းၼႆႉ မိူၼ်ၸိူင်ႉၸဝ်ႈသုၶမ်းၶဝ် ပေႃးလႆႈယူႇၽၢႆႇၼႃႈမႅၵ်ႉ ႁႂ်ႈလၢတ်ႈဢႅပ်ႉဢႅပ်ႉ ပေႃးၼႆၸိုင် ၵုမ်ႇၸႂ်ႉပိူၼ်ႈလူႇတိၵ်းတိၵ်းၵူၺ်းဢေႃႈၼႆ ယႃႇပေဝႃႈၸိူင်ႉၼႆၼႃႇ။ တၢင်းလူႇဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈလူႇမုၼ်ၸဝ်ႈမဵဝ်းလဵဝ်ၵူၺ်း ဢမ်ႇၸႂ်ႈၼေႃႈ။ ပုၵ်ႉၵူဝ်ႇမီးဢၼ်ႁပ်ႉၶၢမ်ႇတၢင်းလူႇၼႆႉ မီးပဵၼ် 14 ၵေႃႉလူး။ လၢႆၵေႃႉဢေႃႈ။ 14 ၵေႃႉၼႆႉၼေႃႈ တေဢဝ်ၸဵမ်သတ်းတိရိတ်ႉသၢၼ်ႇၼေႃႈ၊ သတ်းတိရိတ်ႉသၢၼ်ႇၼႆႉ ပႃးၸဵမ်မႃၼႆႉၼေႃႈ၊ မီး 14 ၵေႃႉ ပႃးၸဵမ်မႃ ၸဵမ်ၵႆႇ ၸဵမ်ၼူၵ်ႉၸွၵ်ႇ ဢၼ်သင်ဢၼ်ၼၼ်ႉၼႆႉ ၼၼ်ႉပဵၼ်မၢႆၼိုင်ႈ။ ၵမ်းမႃးၵူၼ်း ပုၵ်ႉၵူဝ်ႇယူဝ်းယူဝ်း ဢၼ်မီးသိၼ် ဢၼ်ပဵၼ်ၵူၼ်း သမ်ႉပဵၼ်ၵူၼ်းဢၼ်မီးသိၼ် သမ်ႉမၵ်ႉပုၵ်ႉၵူဝ်ႇသီႇၵေႃႉ ၽူဝ်ပုၵ်ႉၵူဝ်ႇသီႇၵေႃႉ ၼႆႉၼေႃႈ။ သမ်ႉမႃးထႅင်ႈ ပၸ်ႉၸေႇၵပုတ်ႉထႃႉၶဝ်ၸဝ်ႈ သမ်ႉမႃးထႅင်ႈ ၽြႃးပဵၼ်ၸဝ်ႈၼႆႉ ပုၵ်ႉၵူဝ်ႇၼႆႉ မီး 14 ၵေႃႉလူး တႃႇတေႁပ်ႉၶၢမ်ႇတၢင်းလူႇၼႆႉ။ ဢမ်ႇၸႂ်ႈဝႃႈ တေလႆႈလူႇၸဝ်ႈၶဝ်မဵဝ်းလဵဝ်ၵူၺ်းၼႆ။ တႄႇဝႃႈ ၽူႈႁပ်ႉတႃႇၼ သုတ်ႉတသ်ႉသ မႃလႄႈမႃႉၵေႃႈပႃးၼႃႇ ပိူၼ်ႈဝႃႈၼႆၼေႃႈ။ ၼႆၵေႃႈ ပေႃးႁဝ်းမေႃဝႆႉၸႂ်ႁႂ်ႈလူႇၼႆ လူႇတၢင်းသတ်းဢွၼ်ႇ ၼိုင်ႈတႃႇၼႆၵေႃႈ 500 ၸၢတ်ႈၼႆ ႁဝ်းဢမ်ႇဢိုပ်းၼႆၵေႃႈ မၼ်းမီးၸိူင်ႉၼႆလူး။ တႄႇဝႃႈ ၽွၼ်းလီမၼ်းၼႆ ပေႃးႁဝ်းမီး ၺၢၼ်ႇတၢင်းႁူႉၼႆ ၵၢၼ်တၢင်းလူႇၼႆႉ ႁဝ်းလူဝ်ႇလႆႈၶတ်းၸႂ်ႁဵတ်းဝႃႈ။ ၽြႃးပဵၼ်ၸဝ်ႈဝႃႈ ဢေႃႈ သင်ဝႃႈ ဝေႇၼေႇယသတ်ႉတဝႃႇ တင်းသဵင်ႈတင်းလၢႆ မီးၺၢၼ်ႇပိင်ႇၺႃႇတၢင်းႁူႉ ၺၢၼ်ႇသပ်ႉပိင်ႇၺု ၸိူင်ႉၼင်ႇၵဝ်ၽြႃးပဵၼ်ၸဝ်ႈႁူႉၼႆၼႆႉ ၺၢၼ်ႇသပ်ႉပိင်ႇၺုဝႃႈ။ ၺၢၼ်ႇၽြႃးပဵၼ်ၸဝ်ႈၼႆႉ ၺၢၼ်ႇႁင်ၵေႃႈ မၼ်းပွင်ႇဝႃႈႁင်ၼႆ သပ်ႉပံ ၸႃႇၼႃႇတိတိ သပ်ႉပၺ်ႇၺုၼႆ သပ်ႉပံ တင်းမူတ်းတင်းသဵင်ႈၼၼ်ႉ ၸႃႇၼႃႇတိ ႁူႉယဝ်ႉ ဢိတိ တသမႃႇ ၵွပ်ႈပိူဝ်ႈၸိူင်ႉၼႆလႄႈ သပ်ႉပိင်ႇၺု ၸင်ႇတေႁွင်ႉဝႃႈ သပ်ႉပိင်ႇၺုယဝ်ႉၼႆ။ ႁူႉလႆႈၸေးၸေးၸွတ်ႇၸွတ်ႇဝႃႈ ဢေႃႈ ပေႃးလူႇတၢၼ်းၼႆႉ ၽွၼ်းလီမၼ်းယႂ်ႇတၢၼ်ႇႁိုဝ်ၼႆ ၽြႃးပဵၼ်ၸဝ်ႈႁူႉဝႃႈ။ သင်ဝႃႈ သတ်ႉတဝႃႇတင်းသဵင်ႈ ၵူၼ်းတင်းသဵင်ႈ မီးၺၢၼ်ႇသပ်ႉပိင်ႇၺု မေႃႁူႉၸိူင်ႉၼင်ႇၵဝ်ၽြႃးပဵၼ်ၸဝ်ႈႁူႉ ပေႃးဝႃႈၼႆၸိုင်ဝႃႈ ႁဝ်းမီးၶဝ်ႈၵိၼ်ဢွၼ်ႇၼိုင်ႈဢူမ် ဝႃႈၼႆၼေႃႈ။ ႁဝ်းမီးၶဝ်ႈၼိုင်ႈတႃႇ ၼၼ်ႉၵေႃႈမီးၼိုင်ႈဢူမ် ပေႃးဢမ်ႇ တႃႇတေၵိၼ်ၼၼ်ႉ ဢမ်ႇၵိုတ်းသင်ယဝ်ႉ၊ ပေႃးဢမ်ႇလႆႈၵိၼ်ၵေႃႈ တေတၢႆယဝ်ႉ၊ ၵိုတ်းၵႅၼ်ႇၶဝ်ႈဢွၼ်ႇၼိုင်ႈဝၢၼ်ႇၼိုင်ႈဢူမ်ၵူၺ်းယဝ်ႉ ၼႆၵေႃႈ သင်ဝႃႈႁူႉၸၵ်းၽွၼ်းလီတႃႇၼၼႆတႄႉ တေဢမ်ႇၶၢမ်ႇၵိၼ် တေၶၢမ်ႇလူႇယူႇ ဢၼ်ၼႆႉ ၽြႃးပဵၼ်ၸဝ်ႈၼႆႉ မၼ်းပွင်ႇၸႅင်ႈႁၼ်ထိုင်တၢၼ်ႇၼႆႉ ၼႆ ထိုင်ဝႃႈ တၢင်းလူႇတၢင်းတၢၼ်း ဢၼ်ဝႃႈၼၼ်ႉ ႁဝ်းလူဝ်ႇလႆႈၽိုၵ်း။ ပေႃးႁဝ်းဢမ်ႇၽိုၵ်းၼႆ မိုဝ်းႁဝ်းၼႆႉ မၼ်းဢမ်ႇႁတ်းဝႃႈၼႆ။ ပေႃးႁဝ်းဢမ်ႇၽိုၵ်းၼႆ မိုဝ်းႁဝ်းၸင်ႇတေႁတ်း ဢမ်ႇႁတ်း။ ပေႃးႁဝ်းဢမ်ႇၽိုၵ်းလူႇၽိုၵ်းတၢၼ်းၼႆ လေႃးၽႁဝ်းမၼ်းတေယႂ်ႇတိၵ်းတိၵ်းဢႃႈ။ ႁဝ်းႁဵတ်းၵၢၼ် တႅပ်းပႅတ်ႈလေႃးၽ ၸပ်းတႃႇၼၼႆႉၼႃႇ ပိူၼ်ႈဝႃႈၼေႃႈ။ ႁဝ်းလူဝ်ႇလႆႈၸပ်းတႃႇၼ။ ပေႃးႁဝ်းႁဵတ်းၵၢၼ်တႃႇၼၼႆ မၼ်းမိူၼ်တင်းဝႃႈ ႁဝ်းၽိုၵ်းတႅပ်းပႅတ်ႈလေႃးၽႁဝ်း ၼိုင်ႈပွၵ်ႈၼိုင်ႈဢိတ်းၼိုင်ႈဢိတ်း။ ပေႃးႁဝ်းဢမ်ႇၽိုၵ်းၼႆ ၸွင်ႇႁဝ်းတေမေႃႁတ်း ႁႃး ၸဝ်ႈတေလၢတ်ႈၼႄ ဢပုမ်ႇတၵႃႇၶဝ်ဢၼ်ၼိုင်ႈ။ ပေႃးမိုဝ်းဢမ်ႇႁတ်း ဢၼ်ၼၼ်ႉၼႃႇ ပိူၼ်ႈယွၼ်းၵေႃႈ တေဢမ်ႇပၼ်ၼွင်ႉၼႆ ၸွင်ႇပၼ်။ ၼႆႉႁဝ်းလၢတ်ႈၶိူဝ်းဢပုမ်ႇ မုၼ်ၸဝ်ႈပႃးၼိုင်ႈ ပဵၼ်မုၼ်ၸဝ်ႈၼႆႉ မၼ်းပဵၼ်မုၼ်ၸဝ်ႈမိူဝ်ႈၵွၼ်ႇၵွၼ်ႇၼႆႉၼေႃႈ ထီႇဝႃႈ ထီႇဝႃႈၼႆၼႃႇ။ ဢပုမ်ႇၵေႃႈၼႆႉ မၼ်းၸႂ်ႈတႄႉၼႆၼႃႇ ၸွင်ႇၸႂ်ႈတႄႉႁႃႉ ပဵၼ်ဢပုမ်ႇဢႃႉ ပဵၼ်ဢပုမ်ႇဢႃႉၼႆၼႃႇ။ မၼ်းၸဝ်ႈထီႇၼႃႇ ထီႇဝႃႈထီႇ လုၵ်ႈဢွၼ်ႇလၢၼ်ဢွၼ်ႇၵေႃႈ ၸွၼ်ႉယူႇတီႈၵျွင်းဢပူႇမုၼ် ယွၼ်းၵိၼ်ၶဝ်ႈမုၼ်းဢိတ်းၼိုင်ႈ ဢမ်ႇပၼ် ၼႆၼႆဝႃႈၼေႃႈ။ ၵွပ်ႈပိူဝ်ႈမၼ်းထီႇလႄႈ မၼ်းဢမ်ႇပၼ်ၶဝ်ႈမုၼ်းဝႆႉ သမ်ႇပေႃးသႃႇ လႅၼ်ႈယႃဝႆႉ သမ်ႇပေႃးသႃႇ ပႃဢႅပ်ႇပႃၵပ်း ၼူၵ်ႉသီႇၸိူဝ်းၼႆႉဝႆႉ ဢႅပ်ႇမၼ်းသမ်ႇပေႃးႁေႃ ၼႆၼႃႇ။ ပဵၼ်ဢတ်ႉထိသုၶၼႆၵေႃႈ မီး မီး ၼႆ ဢမ်ႇႁတ်းၸႂ်ႉသုၵ်းၼႆ ပိူၼ်ႈႁွင်ႉဝႃႈ ဢတ်ႉထိသုၶ ဝႃႈၼႆၼေႃႈ။ ႁဝ်းလူဝ်ႇပဵၼ်ပရိပုင်ႇၸသုၶၼၼ်ႉ မၼ်းၸင်ႇတေမီးၽွၼ်းလီၵႂႃႇၼႆ။ မုၼ်ၸဝ်ႈပႃးၼႆႉ မၼ်းဢမ်ႇႁတ်းလူဝႆႉတိၵ်းတိၵ်း ၵမ်းၼႆႉ ပိူၼ်ႈမႃးႁဵတ်းၵၢၼ်ယွၼ်းယိမ်ၽႃႉဢိတ်းၼိုင်ႈ ပူႇမုၼ်ၼႆႉ ဢမ်ႇပၼ်ၼႆ သူပ်းၼႆႉယၢမ်ႈပႅတ်ႈ ဢမ်ႇပၼ် ဝႃႈၼႆ။ သူပ်းမၼ်းၼႆႉ ဝႃႈပဵၼ်ၸိူင်ႉႁိုဝ်ပႅတ်ႈၵေႃႈ ဢမ်ႇပၼ်ၼႆ တိၵ်းတိၵ်း။ ထိုင်ၼင်ႇဝၼ်းၼိုင်ႈၼႆ မုၼ်ၸဝ်ႈၼႆႉ သမ်ႉၺႃးၽွင်းၼမ်ႉၼွင်း သမ်ႉၵႂႃႇပလၢတ်ႈႁေ ဢဝ်တူၵ်းၼမ်ႉပႅတ်ႈ ဝႃႈၼႆ။ တူၵ်းၼမ်ႉႁွင်ႈဢဝ် သမ်ႉၵႂႃႇၺႃးၼႂ်းတိုင်ႇပၼ်ႇ ဝႃႈၼႆၼေႃႈ။ ၵႂႃႇၺႃးၼႂ်းတိုင်ႇပၼ်ႇ တၵႃႇၵွင်ႉသမ်ႉမႃးႁၼ် ႁိူဝ်ႈ မုၼ်ၸဝ်ႈၵျွင်းႁဝ်းတူၵ်းၼမ်ႉဢႃႈၼၼ်ႉၼႆ မုၼ်ၸဝ်ႈထီႇလူင်း ပွႆႇၸဝ်ႈၵွႆပႅတ်ႈၼၼ်ႉၼႆလႃႈ ဝႃႈၼႆ တၵႃႇၼႆၼေႃႈ။ ဢမ်ႇၸႂ်ႈၵွၼ်ႇၼႃႇၼႆ ၵဝ်ႁၼ်ႁေ ပေႃးၵဝ်ဢမ်ႇဢဝ်ၼႆ ပုၼ်ႈၽွၼ်းပိူၼ်ႈသမ်ႉတေၼႄၵဝ်တင်းဝၢၼ်ႈၼႃႇၼႆ ၵဝ်တေၵႂႃႇဢဝ်ၵွၼ်ႇၼႆ။ မၼ်းၵႂႃႇႁိမ်းမုၼ်ၸဝ်ႈပၼ်ႇၼူၼႂ်းတိုင်ႇပၼ်ႇၼၼ်ႉ ပၼ်ႇၶဝ်ႈ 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 တိၵ်းတိၵ်းၼၼ်ႉၼေႃႈ ႁဵဝ်ႈႁွပ်ႈ ႁဵဝ်ႈႁွပ်ႈ တိၵ်းတိၵ်း။ တၵႃႇၼႆႉ ၸင်ႇၵႂႃႇဝႃႈ ၸဝ်ႈသြႃႇ ၸဝ်ႈသြႃႇ ပၼ်မိုဝ်းလႄႈ ဝႃႈၸိူင်ႉၼႆ ၵႂႃႇယွၼ်းမိုဝ်းမၼ်းဝႃႈ။ ၸဝ်ႈသြႃႇ ၸဝ်ႈသြႃႇ ပၼ်မိုဝ်းလႄႈ ၼႆ ႁႂ်ႈပၼ်သင်ၵေႃႈ မုၼ်ၸဝ်ႈၼႆႉ ၸွင်ႇတွၼ်ႉပၼ်ပိူၼ်ႈ တွၼ်ႉပၼ် မၼ်းႁူဝ်ၸူမ်ၼမ်ႉ လူဝ်ႇလႆႈလွၼ်ႇၵေႃႈ ယင်းဢမ်ႇၸႂ်ႈ။ တၵႃႇၵႂႃႇယွၼ်းမုၼ်ၸဝ်ႈ မုၼ်ၸဝ်ႈ သြႃႇ ၸဝ်ႈသြႃႇ ပၼ်မိုဝ်းလႄႈ ၼႆ မၼ်းတိုၵ်ႉယူႇၼႂ်းၼမ်ႉႁႅင်ႈ ယၢမ်ႈသူပ်းမၼ်း ဢမ်ႇပၼ် ၼႆၼႃႇ။ ၵမ်းၼႆႉ တၵႃႇၼႆႉၵေႃႈ မႆႈၸႂ် ဢေႃႈ သြႃႇၸဝ်ႈၼႆႉ ထီႇပေႃးပဵၼ်တၢၼ်ႇၼႆႉလူင်ၼႆ ယွၼ်းမိုဝ်းမၼ်းၵေႃႈ မၼ်းဢမ်ႇပၼ်ၼႆ ပေႃးဢမ်ႇႁဵတ်းၼႆလႄႈ မၼ်းသမ်ႉတေလွၼ်ႇပႅတ်ႈယဝ်ႉၼႆ ပေႃးၶဝ်ႈႁႂ်ႈၶဝ်ႈၵၼ်ၼႃႇ ဢူတ်းၸလွင်ႈတႄႉ တေလမ်ၵႂႃႇပႅတ်ႈယဝ်ႉၼႆ တေလွၼ်ႇယဝ်ႉ ပေႃးမၼ်းလွၼ်ႇၵေႃႈ သမ်ႉသေလၢႆၼႆ ၸဝ်ႈသြႃႇၼႆႉ မၼ်းထီႇသေလၢႆၵူၺ်းလူင် ဝိၼီႇမၼ်းၸဝ်ႈၼႆႉ သမ်ႉၸွမ်းၽဵၼ်ႈဝႃႈၽဵၼ်ႈယဝ်ႉၼႆ ထီႇၵေႃႈတိူင်းမၼ်းလႃႈ ၵေႃႈလူဝ်ႇလႆႈဢဝ်ႁႂ်ႈမၼ်းလႆႈယဝ်ႉၼႆ ၵမ်းၼႆႉ မုၼ်ၸဝ်ႈဢမ်ႇႁူႉၼႆၵေႃႈ တၵႃႇသမ်ႉလူဝ်ႇလႆႈႁူႉ ဝႃႈၼႆၼေႃႈ။ ၼႆႉ မုၼ်ၸဝ်ႈဢမ်ႇႁူႉ တၵႃႇသမ်ႉတေလႆႈႁဵတ်းသင် တၵႃႇတေလႆႈႁူႉၶေႃႈၼႆၼေႃႈ။ မုၼ်ၸဝ်ႈဢမ်ႇႁူႉၼႆၵေႃႈ တၵႃႇလူဝ်ႇလႆႈပွင်ႇၸႂ်။ ၵမ်းၼႆႉ တၵႃႇၵေႃႉၼႆႉ သမ်ႉလႅတ်းဝႃႈ သမ်ႉလႅတ်းၸိူင်ႉႁိုဝ် မၼ်းသမ်ႉဝႃႈ သြႃႇၸဝ်ႈ သြႃႇၸဝ်ႈ ၶႅၼ်းတေႃႈလူႇၶၢမ်ႇၸၼ်ဢဝ်မိုဝ်းၶႃႈတၵႃႇၶႃႈလႄႈ ဝႃႈၸိူင်ႉၼႆ မုၼ်ၸဝ်ႈၸင်ႇလႆႈဝၵ်ႉဢဝ်ဢႃႈၼႆၼႃႇ။ ပေႃးပဵၼ်ၼႆ ၸင်ႇလႆႈဢွၵ်ႇၼမ်ႉမႃးၼႆၼႃႇ။ ႁဝ်းလူဝ်ႇၽိုၵ်း လူဝ်ႇၽိုၵ်းတၢၼ်း ပေႃးဢမ်ႇၽိုၵ်းၼႆ မိုဝ်းႁဝ်းၸင်ႇတေႁတ်း ဢမ်ႇႁတ်း ပေႃးဢမ်ႇႁတ်းလူႇၼႆ ပေႃးၵႂႃႇၸူမ်ၼမ်ႉၼႆ ၸင်ႇလႆႈယၢပ်ႇ ဢမ်ႇယၢပ်ႇ။ ၼႆႉႁဝ်းၵူဝ်လႆႈၸူမ်ၼမ်ႉ ႁၢင်ႈၼႆ ၵူဝ်လႆႈၸူမ်ၼမ်ႉၼႂ်းသမ်ႇသရႃႇၵႂႃႇ ပေႃးၵႂႃႇပၼ်ႇဝႆႉၼႂ်းသမ်ႇသရႃႇၼႆ ႁဝ်းဢမ်ႇႁတ်းပၼ်ပိူၼ်ႈၼႆ ႁဝ်းဢမ်ႇၸၢင်ႈဢွၵ်ႇမူၼ်ႉပူၼ်ႉလွတ်ႈလႆႈၼႆ လူဝ်ႇလႆႈပွင်ႇၸႂ်ၸိူင်ႉၼႆ ၸင်ႇဝႃႈ ႁပ်ႉဝႆႈတီႈယူႇပၼ်ယိုၼ်ႈလူႇၼႆ ၸႂ်ႈႁႃႉ။ ၽီမၢႆသီႇၼႆႉၵေႃႈ မႃးလၢတ်ႈႁဝ်းၶႃႈ လူႇတၢၼ်းယဝ်ႉၼႆၵေႃႈ ႁဝ်းၶႃႈၼႆႉ ပႆႇတဵမ်ထူၼ်ႈဝႃႈၼေႃႈ။ ၵဝ်ႈပိူင်တၢင်းလီ ဢမ်ႇတဵမ်ပီ ၽီၶဝ်မႆႈၸႂ်ၶမ်ဝႃႈ ၵွပ်ႈပိူဝ်ႈႁဝ်းဢမ်ႇတဵမ်ထူၼ်ႈလႄႈ ႁဝ်းၶႃႈၵေႃႈလႆႈမႆႈၸႂ်ဢေႃႈၼႆ။ သင်ဝႃႈႁဝ်းမႃးပဵၼ်ၵူၼ်းလႄႈ ႁဝ်းၶႃႈတေၶတ်းၸႂ်ႁႂ်ႈမၼ်းထူၼ်ႈၶႃႈၼႆ ဝႃႈၸိူင်ႉၼႆ ၶိုၼ်းပွၵ်ႈမိူဝ်းၵႂႃႇ ၵမ်းၼႆႉ ၸုပ်ႈမၢႆႁူၵ်းၶိုၼ်းမႃး ႁပ်ႉဝႆႈတီႈယူႇပၼ်ယိုၼ်ႈလူႇ ယူႇ ၼႆႉ မၢႆႁႃႈၼႆႉၼႃႇ ႁပ်ႉဝႆႈတီႈယူႇပၼ်ယိုၼ်ႈလူႇ ယူႇၼႆႉ သမ်ႉပွင်ႇဝႃႈႁင်ၼႆ ယူႇသဝ်းၸမ်မုၼ်ၸဝ်ႈဢႃႈၼႆ ယူႇသဝ်းၸမ်သင်ႇၶႃႇၸဝ်ႈဢႃႈ ယူႇသဝ်းၸမ်ၽႂ် ယူႇသဝ်းၸမ်သင်ႇၶႃႇၸဝ်ႈၼႆ။ ၽီၸုမ်းမၢႆႁႃႈၼႆႉ လူင်းမႃးႁဝ်းၶႃႈၼႆႉ ႁဵတ်းသီႇဢၼ်ၼၼ်ႉၼႆႉ ဢမ်ႇၵႃး ႁဝ်းယူႇသဝ်းၸမ်သင်ႇၶႃႇၸဝ်ႈဢေႃႈ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းယူႇသဝ်းၸမ်သင်ႇၶႃႇၸဝ်ႈၼႆၵေႃႈ ထၢတ်ႈမဵတ်ႉတႃႇၸဝ်ႈၶဝ်ၼႆၵေႃႈ ႁူမ်ႇပူမုင်းထိုင်ႁဝ်းၼေႃႈ။ ၵမ်းၼႆႉ ပေႃးဝႃႈႁဝ်းယူႇၸမ်သင်ႇၶႃႇၸဝ်ႈၼႆ သင်ႇၶႃႇၸဝ်ႈလူဝ်ႇၼမ်ႉၼႆၵေႃႈ ႁဝ်းၸၢင်ႈႁိုဝ်ႈပၼ်ႁႂ်ႈၽႂ်းၽႂ်း ၸွင်ႇၸၢင်ႈ ႁဝ်းၸၢင်ႈႁဵတ်း ၵႃႇယၵုသူဝ်ႇ ဝေႇယႃႇဝိၸ်ႉၸၼႆ ပဵၼ်ၵုသူဝ်ႇၼႆ ယူႇၸမ်သင်ႇၶႃႇၸဝ်ႈၼႆ။ ပေႃးႁဝ်းမႃးယူႇၸမ်သင်ႇၶႃႇၸဝ်ႈၼႆ ၸွင်ႇႁဝ်းတေဢဝ်မိုဝ်းတဝ်ႈဢႅင်ႈႁေ ပႆတၢင်းၵေႃႈ တိုပ်ႉတိုင်ႉတိုင်ႉတိုင်ႉၼႆ ၸွင်ႇႁဝ်းတေႁဵတ်း ဢမ်ႇႁဵတ်း။ ပေႃးႁဝ်းမႃးၸမ်သင်ႇၶႃႇၸဝ်ႈၼႆ ႁဝ်းၵူမ်ႈၵွမ်းၼွမ်းတႅမ်ႇႁေ မၼ်းမၼ်းၼႃႇ ႁဝ်းယွၼ်ႇၼႆ ၼႆႉပဵၼ်ၵုသူဝ်ႇၼႃႇ။ ၵွပ်ႈပိူဝ်ႈၸိူင်ႉၼႆ လူဝ်ႇလႆႈၶဝ်ႈယူႇသဝ်းၸမ်သင်ႇၶႃႇၸဝ်ႈၼႆၼႆႉ ပေႃးယူႇသဝ်းၸမ်ၸိူင်ႉၼႆၼႆၵေႃႈ ပဵၼ်ၵုသူဝ်ႇ။ ပဵၼ်သင်ၵေႃႈ ၵမ်ႈၽွင်ႈ တၵႃႇမၢင်ၸိူဝ်းၼႆႉ ဢမ်ႇပေႃးၶႂ်ႈလႆႈၵုသူဝ်ႇ ပေႃးဝႃႈတေလူႇတေတၢၼ်းဢဝ်ၼႆ ၶိုၼ်ႈတၢင်းၼိူဝ်လႄႈ ပေႃးဝႃႈဢီးထႅင်ႈၵေႃႈ ၶိုၼ်းသုတ်းလူင်းႁေၵွၼ်ႇၼႆ ပႆႇႁဵတ်းဢဝ်ၵေႃႈ မၼ်းတၵႃႇၶဝ်ၼမ်ႉၸၢင်ၼႃႇ။ ၸိူဝ်းၵူၼ်းထဝ်ႈၸိူဝ်းၼႆႉ ပေႃးဝႃႈဢီးၼႆ ထၢမ်ဢႃႈ လႆႈဢဝ် တၼ်းတၼ်းၼႆၼေႃႈ ပေႃးႁတ်းၸမ်မုၼ်ၸဝ်ႈၼႆ ၵူဝ်ၸဝ်ႈၶဝ်ဢဝ်ဝီးတၵ်းၵေႃႈ ႁူဝ်ယူႇတႄႉဝႃႈၼေႃႈ ၵူဝ်ႁွင်ႉၼုင်ႈမုၼ်ၸဝ်ႈပႆယူႇတႄႉဝႃႈ ယႃႇပေႁဵတ်းၸိူင်ႉၼၼ် ဢဝ်ၼႆႉၵွၼ်ႇၼႃႇ။ ဢေႃႈ မုၼ်ၸဝ်ႈႁဝ်း မႂ်းသမ်ႇသရႃႇၼႆႉ ၼၼ်ႉလႆႈၸမ် သင်ႇၶႃႇၸဝ်ႈၼႆႉ ႁဝ်းလူဝ်ႇယူႇသဝ်းၸမ်ၶဝ်ၸဝ်ႈ တၼ်းႁဵတ်းဝေႇယႃႇဝိၸ်ႉၸ ႁဝ်းလူဝ်ႇႁဵတ်းၼေႃႈ ႁဝ်းၵူမ်ႈၵွမ်းၼွမ်းတႅမ်ႇ ဢႃႇယုလဵၵ်ႉႁေ ႁဝ်းၵေႃႈ ႁဝ်းၵူၼ်းထဝ်ႈသေတႃႉၵေႃႈ ႁဝ်းလူဝ်ႇဝႆႈသႃ ၶဝ်ၸဝ်ႈၼုင်ႈၽႃႈလိူင်သင်ႇၵႃႇၼႆႉ မီးသိၼ်မီးထမ်းၼမ်တွၼ်းသေႁဝ်းၼႆႉ ႁဝ်းလူဝ်ႇလႆႈၵူမ်ႈၵွမ်းၼွမ်းတႅမ်ႇႁေလႄႈ ၶဝ်ၸူးၸမ်ၼႆႉ ၼႆႉပဵၼ်ၵုသူဝ်ႇဝႃႈ။ ၵွပ်ႈပိူဝ်ႈၸိူင်ႉၼႆ ဢဝ်ၼႆႉၵႂႃႇၼႃႈၼႆႉ လူဝ်ႇလႆႈၶတ်းၸႂ် ႁႂ်ႈမေႃယူႇသဝ်းၸမ်သင်ႇၶႃႇၸဝ်ႈၼႆႉ မၼ်းၸင်ႇတေယဵၼ်ငႄႈၵႂႃႇ ဝၼ်းတႃႇမိူဝ်းၼႃႈၼႆႉ။ ၼႆႉ ႁဝ်းလူဝ်ႇပွင်ႇၸႂ် ၸဵမ်လုၵ်ႈၸဵမ်လၢၼ်ႁဝ်းၼႆႉၵေႃႈ ႁဝ်းလူဝ်ႇႁႂ်ႈမႃးၸမ်သင်ႇၶႃႇၸဝ်ႈဢႃႈ။ ၼႆႉ ၵူၼ်းႁဝ်းၵူႈပွၵ်ႈပွၵ်ႈၼႆႉ ဢမ်ႇႁူႉ မၢင်ၸိူဝ်းၵေႃႈတိုၵ်ႉမီးယူႇ လုၵ်ႈဢွၼ်ႇၶဝ် လၢၼ်ဢွၼ်ႇၶဝ် ၶႂ်ႈၵႂႃႇၵျွင်းၸွမ်းၼႆ မၢင်ၸိူဝ်း လုၵ်ႈဢွၼ်ႇလၢၼ်ဢွၼ်ႇ ယွၼ်းၸွမ်းၼႆ ၸိူဝ်းပဵၼ်ဢူႈၶဝ် မႄႈၶဝ် ပူႇၶဝ် ၼၢႆးၶဝ် သမ်ႉဝႃႈၸိူင်ႉႁိုဝ် သမ်ႉဝႃႈ သုၵ်ႉသၵ်ႉ ယႃႇပေၵႂႃႇၼႆလူး ၸွင်ႇဝႃႈဢမ်ႇဝႃႈ။ ၼႆႉမၼ်းပဵၼ်ၸိူင်ႉႁိုဝ်ၼႆ ႁဝ်းဢမ်ႇဢွၼ်လုၵ်ႈဢွၼ်ႇယဵၼ်ငႄႈၼႆ သုၵ်ႉသၵ်ႉ လုၵ်ႈဢွၼ်ႇၼႆႉ ယႃႇပေၵႂႃႇ။ ၵႂႃႇမူၵ်းၵႂႃႇဢုၼ်ႇၵႂႃႇပၼ်ႇၵူၺ်းယဝ်ႉ ဝႃႈၸိူင်ႉၼႆၼႆႉ ႁဝ်းဢမ်ႇလီဝႃႈ။ ၸွင်ႇတေလီဝႃႈ။ ယွၼ်ႉပိူဝ်ႈႁဝ်းႁဵတ်းၸိူင်ႉၼၼ်ၼႃႇ ႁဝ်းဢမ်ႇဢွၼ်လုၵ်ႈဢွၼ်ႇႁဝ်းၶႃႈ ၵႂႃႇၸမ် မေႃၵူမ်ႈၵွမ်ႈၼွမ်းတၢမ်ႇ ဢမ်ႇႁူႉတီႈတႅမ်ႇတီႈသုင်။ လုၵ်ႈဢွၼ်ႇၼႆႉ ယႂ်ႇမႃးၵႃႈသုင်မႃး ႁဝ်းသမ်ႉၶိုၼ်းဝႃႈၸိူင်ႉႁိုဝ် ဢူဝ်း သြႃႇၸဝ်ႈၶဝ်ဝႃႈ လုၵ်ႈဢွၼ်ႇၵႃႈပၢၼ်တီႈလဵဝ်ၼႆႉ ဝႃႈယၢပ်ႇ ဝႃႈယၢပ်ႇဢႃႈ ၼႆဝႃႈ။ ၶွင်ႁဝ်းဢမ်ႇသွၼ်ၵႂႃႇၵျွင်းၸဵမ်လဵၵ်ႉလူး ၸွင်ႇမေႃႁူႉတီႈတႅမ်ႇတီႈသုင်ဢႃႈ။ ႁူႉ ၵမ်းၼႆႉ လုၵ်ႈဢွၼ်ႇလၢၼ်ဢွၼ်ႇ ၶဝ်ႈၵႂႃႇၵျွင်း ႁဝ်းလူဝ်ႇဢွၼ်ၵႂႃႇ ႁဝ်းလူဝ်ႇဢွၼ်ဝႆႈဢွၼ်သႃၼႆႉ မၼ်းၸင်ႇတေပဵၼ်ၽွၼ်းလီ။ ၸမ်သင်ႇၶႃႇၸဝ်ႈၶဝ် ၸမ်ၽြႃးတြႃးသင်ႇၶႃႇၼႆႉ ၸွင်ႇလီဢမ်ႇလီ။ လီဢိူဝ်ႈ။ ၸင်ႇဝႃႈ ႁဝ်းလူဝ်ႇၽိုၵ်းဝႆႉၸဵမ်လဵၵ်ႉ မိူၼ်ၸိူင်ႉမိူင်းသီႇႁူဝ်ႇၼႆႉ လုၵ်ႈဢွၼ်ႇလဵၵ်ႉလဵၵ်ႉ ဢွၼ်တႄႉၼႆႉတႄႉၼႆႉ ၶဝ်ပေႃးႁွင်ႉၵႂႃႇၵျွင်းဢႃႈ ပေႃးထိုင်ဝၼ်းဢႃးတိတ်ႉ ဝၼ်းသဝ်ၼႃႇ ဝၼ်းၸၼေႇ တၼင်းၵၼ်ႇ 2 ဝၼ်းၼႆႉ ၶဝ်ၵႂႃႇၵျွင်းမုၼ်ၸဝ်ႈဢႃႈ လုၵ်ႈဢွၼ်ႇၼႆႉ ၵႂႃႇသွၼ်လိၵ်ႈၽြႃး လိၵ်ႈၽုၵ်ႈ ၾိင်ႈငႄႈပုတ်ႉထၼႆႉ ၶဝ်မီးတေႃႇထိုင်ၸၼ်ႉ 10 ဢႃႈ ၵႂႃႇသွၼ်ၼၼ်ႉႁေ လုၵ်ႈဢွၼ်ႇမိူင်းသီႇႁူဝ်ႇၼႆႉ ပလိၵ်ႈလူင် 11 သုၵ်ႈၼႆႉ ၶဝ်လႆႈမူတ်းဢႃႈ ၼႃႇ။ လုၵ်ႈဢွၼ်ႇၵျွင်းၼႆႉၼႃႇ ၼုင်ႈသိူဝ်ႈၶူဝ်းၽိူၵ်ႇၶူဝ်းၶၢဝ်ႁေၵႂႃႇ ဝၼ်းၸၼေႇ တၼင်းၵၼ်ႇ ဝၼ်းဢႃးတိတ်ႉ ဝၼ်းသဝ် 2 ဝၼ်းၼႆႉ ၵႂႃႇတီႈၵျွင်းႁေ ၵႂႃႇလႃးၸိူဝ်းဢမ်ႇပႆႇမေႃလိၵ်ႈၵေႃႈ ဢဝ်သူပ်းႁေသွၼ်ၵၼ်ၼႆႉ ပိူၼ်ႈယိၼ်းငႄႈတၢၼ်ႇၼၼ်ႉၼႃႇ လုၵ်ႈဢွၼ်ႇမိူင်းသီႇႁူဝ်ႇၼႆႉၼေႃႈ။ တႄႇဝႃႈ လုၵ်ႈဢွၼ်ႇမိူင်းႁဝ်းၼႆႉ ၵွပ်ႈပိူဝ်ႈသင် ႁဝ်းသမ်ႉဝႃႈ ႁဝ်းလိူင်ႇ ႁဝ်းသွၼ်ယၢပ်ႇၼႆ ႁဝ်းဢမ်ႇၽိုၵ်းၵႂႃႇတီႈၵျွင်းၸဵမ်လဵၵ်ႉ ၵွပ်ႈပိူဝ်ႈၸိူင်ႉၼႆ ပေႃးႁဝ်းဢမ်ႇၽိုၵ်းဝႆႉ ဢမ်ႇၽိုၵ်းဝႆႉၸဵမ်လဵၵ်ႉၼႆႉ မၼ်းမႆႉၵႄႇၼႆႉ ပိူၼ်ႈဝႃႈၸိူင်ႉႁိုဝ် မၼ်းလတ်းယၢပ်ႇဢိူဝ်ႈ မႆႉၵႄႇၼႆႉၼႃႇ ပေႃးလတ်းဢမ်ႇသၢင်ႇတေႃႇမႃး ၽတ်ႉၶိုၼ်ႈၶီႈၶႃႈ ၶီႈၼႃႈၶႅင်ႈၸဝ်ႈၵဝ်ႇၼႆႉၼႃႇ။ ယႃႇပေႁႂ်ႈမၼ်းလႆႈပဵၼ်ၸိူင်ႉၼၼ်ၼႆ ၸင်ႇဝႃႈ လုၵ်ႈႁဝ်းလၢၼ်ႁဝ်း ႁဝ်းလူဝ်ႇၸူးၵႂႃႇတီႈၵၢၼ်တီႈၵျွင်း ဝႆႈလႄႈသႃလႄႈၸႂ် ၵူမ်ႈၵွမ်ႈၼွမ်းတႅမ်ႇၼႆ ပေႃးဝႃႈလုၵ်ႈဢွၼ်ႇႁူႉမႃး ဢေႃႈ ၽြႃးၼႆႉလူဝ်ႇလႆႈဝႆႈ တြႃးၼႆႉလူဝ်ႇလႆႈထွမ်ႇ သင်ႇၶႃႇၼႆႉလူဝ်ႇလႆႈဝႆႈ ဢေႃႈ ၼႆႉပဵၼ်တီႈသုင်ၼႆ ၶဝ်ႁူႉၸၵ်းတီႈသုင်တီႈတႅမ်ႇမႃးၵေႃႈ ပေႃးပဵၼ်ၸိူင်ႉၼၼ်မႃးၼႆၵေႃႈ ဢေႃႈ ဢူႈႁဝ်းမႄႈႁဝ်းၼႆႉ သုင်ယဝ်ႉၼႆ ၶဝ်ၸင်ႇယဵၼ်ငႄႈမႃးၼႆ ၸင်ႇဝႃႈ ႁဝ်းလူဝ်ႇလႆႈမေႃဢွၼ်ႁဵတ်းဢွၼ်သၢင်ႈၼႆဝႆႉ ႁပ်ႉဝႆႉတီႈယူႇပၼ်ယိုၼ်ႈလူႇယူႇၼႆ လူဝ်ႇလႆႈၶဝ်ႈသူႇၸူးၸမ်ၸူးသင်ႇၶႃႇၸဝ်ႈၼႆ ၸင်ႇဝႃႈ ႁပ်ႉဝႆႉတီႈယူႇပၼ်ယိုၼ်ႈလူႇယူႇၼႆ ပဵၼ်မၢႆ ႁပ်ႉဝႆႉတီႈယူႇပၼ်ယိုၼ်ႈလူႇယူႇၼႆ ပဵၼ်မၢႆ 5 ၼႆၼေႃႈ။ ၸုမ်းမၢႆ 5 ၵေႃႈ မႃးလၢတ်ႈၸိူင်ႉၼႆ ႁဝ်းၶႃႈ ပႆႇတဵမ်ထူၼ်ႈဝႃႈ တၢင်းလီတဵမ်ထူၼ်ႈ ၸင်ႇလႆႈမူၼ်ႈသိူဝ်းၼႆ ႁဝ်းပႆႇတဵမ်ထူၼ်ႈၵွၼ်ႇၼႆ ၵွပ်ႈပိူဝ်ႈၸိူင်ႉၼႆ ႁႂ်ႈႁဝ်းသမ်ႉပေႃးတဵမ်ထူၼ်ႈၼၼ်ႉ ပေႃးၶိုၼ်းမႃးပဵၼ်ၵူၼ်းတႄႉ ႁဝ်းတေၶတ်းၸႂ်တဵမ်ထူၼ်ႈထူၼ်ႈၶႃႈၼႆ မႃးဝႃႈၸိူင်ႉၼႆ ၶိုၼ်းမိူဝ်းၵႂႃႇ ၸုမ်းထႅင်ႈၸုမ်းၼိုင်ႈ သမ်ႉၶိုၼ်းလူင်းမႃးဝႆႈ ၶဝ်သမ်ႉႁဵတ်းသင်ၼႆ ႁဝ်းၶႃႈၼႆႉၼႆ ႁပ်ႉဝႆႉတီႈယူႇပၼ်ယိုၼ်ႈလူႇယူႇ သမ်ႉမႃးႁၢင်ႈထႅင်ႈ သမ်ႉမႃးထွမ်ႇဝႃႈၼႆ မႃးႁဵတ်းသင်ထႅင်ႈၵေႃႈ ၶဝ်သမ်ႉထွမ်ႇတြႃးဝႃႈၼႆ မႃးႁဵတ်းသင်ၵေႃႈ မႃးထွမ်ႇတြႃးဝႃႈ ယၢင်ႇဝႃႈ ပေႃးထွမ်ႇတြႃးၼႆ ပဵၼ်ၵုသူဝ်ႇၼႆ ပဵၼ်သင်ၵေႃႈ ၵုသူဝ်ႇၼႆလႆႈ ပေႃးမႃးထွမ်ႇတြႃးၼႆ ပေႃးဢမ်ႇထွမ်ႇတြႃးၼႆ ၸွင်ႇတေႁွတ်ႈၽႅဝ်ထိုင်ၸၼ်ႉႁူၵ်း ဢမ်ႇႁွတ်ႈ။ မိူၼ်ၸိူင်ႉတၵႃႇၶဝ် မိူဝ်ႈၼႆႉၼႆ ႁပ်ႉၵေႃႈႁပ်ႉဝႃႈ ဝႆႈၵေႃႈဝႆႈ တီႈယူႇတၼ်းသဝ်းၵေႃႈပၼ်ၼႆၼေႃႈ ႁပ်ႉဝႆႉတီႈယူႇပၼ်ၼႆ ယူႇလူႇတၢၼ်းၵေႃႈလူႇတၢၼ်းဢႃႈ ယူႇၼႆၵေႃႈ တေႃႈလဵဝ်ၵေႃႈ မႃးၽႅဝ်တီႈၵၢၼ်တီႈၵျွင်းၵေႃႈ မႃးယူႇၸမ်သင်ႇၶႃႇၸဝ်ႈၼႆ ၸၼ်ႉမၼ်းၶိုၼ်ႈမႃးတိၵ်းတိၵ်းဢေႃႈ ၸွင်ႇၶိုၼ်ႈ ႁပ်ႉဝႆႉတီႈယူႇပၼ်ယိုၼ်ႈလူႇယူႇထွမ်ႇၼႆ ၵေႃႈမႆႈသမ်ႉမႃးထွမ်ႇထႅင်ႈတြႃးၼႆ ၸၼ်ႉၸွင်ႇၶိုၼ်ႈမႃးထႅင်ႈဢေႃႈ ၶိုၼ်ႈမႃး ႁဝ်းလူဝ်ႇႁူမ်ၸူမ်း ၵမ်ႈၽွင်ႈ မၢင်ၸိူဝ်း မၢင်ၸိူဝ်း ပေႃးဝႃႈမုၼ်ၸဝ်ႈတေႁေႃးတြႃးယဝ်ႉၼႆ ၶဝ်ၵေႃႈၵၢပ်ႈသွတ်ႉသႅတ်ႉလိတ်ႉပႆႇမူတ်း တိုၵ်ႉႁဵတ်းသွတ်ႉသႅတ်ႉလိတ်ႉႁေ မုၼ်ၸဝ်ႈတေႁေႃးတြႃးဝႃႈၼႆ တူပ်းၵူၼ်ႈတူပ်းႁဝ်းႁေၵေႃႈ ပၢႆႈမိူဝ်းၵေႃႈမီးလူး ၸွင်ႇမီး ဢမ်ႇမီး။ မဵဝ်းၼႆႉ မၼ်းပွင်ႇဝႃႈ ၵူၼ်းဢမ်ႇၶႂ်ႈၶိုၼ်ႈၸၼ်ႉ ဢၼ်ၼႆႉပိူၼ်ႈႁွင်ႉ ၸွင်ႇၸႂ်ႈဢမ်ႇၸႂ်ႈ။ ဢေႃႈ ထိုင်မုၼ်ၸဝ်ႈတေႁေႃးတြႃး ၵမ်ႈၽွင်ႈၼႆႉ ဢမ်ႇၶႂ်ႈၶိုၼ်ႈၸၼ်ႉ ဢမ်ႇၵႂႃႇႁေ မုၼ်ၸဝ်ႈႁေႃးတြႃးၵေႃႈယၢဝ်း ပၢၼ်တၵႃႇၵေႃႈယၢဝ်း ယၢတ်ႇၼမ်ႉၵေႃႈယၢဝ်းၼႆ ယၢဝ်းသၢမ်ယၢဝ်းၼႆ ဢမ်ႇၶၢမ်ႇလႆႈၼႆၼႃႇ။ ႁဝ်းပေႃးၶႂ်ႈပဵၼ်ၵူၼ်းၸၼ်ႉသုင်တႄႉ ႁဝ်းလူဝ်ႇလႆႈမေႃထွမ်ႇတြႃးၼႃႇ တုင်းထွမ်ႇၼႆ ႁဝ်းလူဝ်ႇလႆႈမေႃဢဝ်ၼႆ ၼႆၵေႃႈ ၼႆႉတေၶႅမ်ႉလႅပ်ႈပုၼ်ႈတႃႇႁဝ်းၼႆ ၸွင်ႇတေၶႅမ်ႉၶႅမ်ႉ။ ထွမ်ႇတြႃးၼႆၵေႃႈ ႁဝ်းလူဝ်ႇသမ်ႉလူဝ်ႇလႆႈမီး လွင်ႈၼပ်ႉယမ်တႄႉတႄႉဝႃႈဝႃႈ ႁႂ်ႈထွမ်ႇ တုင်းထွမ်ႇၼႆဝႃႈ ၵႂၢမ်းတႆးဝႃႈ ၵႂၢမ်းတႆးဝႃႈႁိုဝ်ၵေႃႈ မိူၼ်ၸိူင်ႉႁဝ်းဢဝ်ၼမ်ႉယၢတ်ႇတူၵ်းမႃး ၽူၼ်ႁူဝ်ႈတူၵ်းမႃးၼႆ ႁဝ်းဢဝ်ၵွၵ်းဢဝ်ပုင်းၼႆ ႁဝ်းၵႂႃႇတုင်းဝႆႉ မၼ်းၸင်ႇတေလႆႈၼမ်ႉလူး။ ပေႃးဢမ်ႇတုင်း ၸွင်ႇတေလႆႈၼမ်ႉ။ ၼႆႉထွမ်ႇလၢႆလၢႆၼႆႉ ဢမ်ႇလႆႈဝႆႉ။ ႁဝ်းထွမ်ႇတြႃးၼႆႉ ၸွင်ႇတေလႆႈ တေလႆႈႁဵတ်းႁိုဝ်ထွမ်ႇၼႆ တေလႆႈတုင်းထွမ်ႇဝႃႈၼႆ။ တေလႆႈႁဵတ်းၵေႃႈ တုင်းၵေႃႈ လူဝ်ႇလႆႈတုင်း၊ တေလႆႈတုင်းသႂ်ႇၼႂ်းလႂ် တုင်းသႂ်ႇၼႂ်းမၢၵ်ႇလမ်ႁူဝ်ၸႂ်ႁဝ်းၼႆႉ ႁႂ်ႈမၼ်းသမ်ႉၶဝ်ႈၸႂ်ဝႆႉ။ ႁဝ်းထွမ်ႇၵႂႃႇ ဢၼ်လႂ်ယဝ်ႉ ဢၼ်လႂ်ၼႆႉ ဢၼ်လႂ်ပဵၼ်လွၼ်ႉမွၼ်းမၼ်းၼႆႉ ႁႂ်ႈႁဝ်းသမ်ႉမေႃဢဝ်ၼႆၼၼ်ႉ ၸင်ႇဝႃႈ တုင်းထွမ်ႇၼႆႉ ၸင်ႇဝႃႈ ၵူၼ်းထွမ်ႇတြႃးၼႆႉၵေႃႈ မၼ်းမီးႁႃႈၵေႃႉ မီးလၢႆၵေႃႉ ႁႃႈၵေႃႉၼႆႉ။ မီးပွၵ်ႈၼိုင်ႈ ၽြႃးပဵၼ်ၸဝ်ႈ ႁေႃးတြႃးတီႈႁိမ်းသၢၵ်ႈထိူၼ်ႇဢွၼ်ႇ တီႈၼိုင်ႈၼၼ်ႉ ပုင်ႇၼႃးႁႃႈၵေႃႉ မႃးထွမ်ႇတြႃးၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၵေႃႈ ႁေႃးတြႃးလီလီငၢမ်းငၢမ်း ၼတ်ႉထိ ထမ်ႇမတေႇသၼႃႇယ ႁႃႇၼိ လွင်ႈႁေႃးတြႃးၼႆႉ ဢမ်ႇယုပ်ႈယွမ်းၼႆ ၽြႃးပဵၼ်ၸဝ်ႈၵေႃႈ ႁေႃးတြႃးၵႂႃႇ ၶႅမ်ႉၶႅမ်ႉလႅပ်ႈလႅပ်ႈ လီလီငၢမ်းငၢမ်းဢေႃႈၼႆ ပုင်ႇၼႃးႁႃႈၵေႃႉၼႆႉ ၼင်ႈႁဵတ်းထွမ်ႇၼႆ ဢႃႇၼၼ်ႇတႃႇၼႆႉ သမ်ႉယိပ်းဝီးဢဝ်ၼႆ ဝီးပၼ်ၽြႃးပဵၼ်ၸဝ်ႈ။ မၼ်းၵေႃႈ လွမ်တူၺ်းၵူၼ်းထွမ်ႇတြႃး လွမ်တူၺ်းၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈ ႁေႃးတြႃးတႄႉ ဢမ်ႇယုပ်ႈယွမ်းလူး ၼေႃႈ။ ႁေႃးပၼ်ၵူၼ်းဢေႇဢေႇၵေႃႈ ႁေႃးၶႅမ်ႉၶႅမ်ႉဢႃႈ၊ ႁေႃးပၼ်ၵူၼ်းၼမ်ၼမ်ၵေႃႈ ႁေႃးၶႅမ်ႉၶႅမ်ႉ။ ၽြႃးပဵၼ်ၸဝ်ႈၼႆႉ ႁေႃးတြႃး ဢမ်ႇလိူၵ်ႈၼႃႈ ဢမ်ႇယုပ်ႈယွမ်း။ ႁဵတ်းၼၼ် ပိူဝ်ႈၸိူင်ႉဝႃႈ ပုင်ႇၼႃးၸိူဝ်းၼႆႉ မိူဝ်းၵႂႃႇယဝ်ႉၼႆ ၸဝ်ႈဢႃႇၼၼ်ႇတႃႇ ၸင်ႇၶိုၼ်းဝႃႈ ၸဝ်ႈဢႃႈ ဢၼ်ၸဝ်ႈႁေႃးတြႃးၵႂႃႇတႄႉၵေႃႈ ၸႂ်ႈယဝ်ႉ၊ ပရိသတ်ႈ ဢၼ်ထွမ်ႇတြႃးၸဝ်ႈႁဝ်းၼၼ်ႉ ၸဝ်ႈႁဝ်းဢမ်ႇသတိတူၺ်းႁႃႉၼႆ။ ၽြႃးပဵၼ်ၸဝ်ႈတႄႉၵေႃႈ ႁူႉဢိူဝ်ႈ၊ ၸွင်ႇတေႁူႉဢမ်ႇႁူႉ၊ ႁူႉဢိူဝ်ႈ။ ၵူၼ်းထွမ်ႇပရိသတ်ႈၼၼ်ႉ ၶဝ်ပဵၼ်ႁိုဝ်ၼႆ ၽြႃးပဵၼ်ၸဝ်ႈ ႁူႉပႃးၸႂ်ၶဝ်ၼၼ်ႉၵွၼ်ႇၼႃႇ။ ဢႃႈမႄႈ မႂ်းသမ်ႉႁၼ်ထိုင်ၸိူင်ႉႁိုဝ်လႃႇ ဢႃႇၼၼ်ႇတႃႇဢိူၺ်း ၼႆ ထၢမ်ၽြႃးပဵၼ်ၸဝ်ႈ ထၢမ်မၼ်း၊ မၼ်းၵေႃႈဝႃႈ ၸဝ်ႈ ပုင်ႇၼႃးၵေႃႉၼိုင်ႈၼႆႉ မိုဝ်းမၼ်းဢမ်ႇယူႇလီလီၶႃႈ ဝႃႈ။ ၼႆႉ မိုဝ်းမၼ်းၸွင်ႇယူႇလီလီ။ ဢႃႇၼၼ်ႇတႃႇ မႂ်းႁၼ်ၸိူင်ႉႁိုဝ်လႃႇ။ မိုဝ်းမၼ်းလႄႇႁႃၸီႉႁူးလိၼ် ၸီႉႁူးမူတ်ႉ ၸီႉႁူးၸၵ်းၶႆႇၼႃး ႁႃၸီႉႁူးလိၼ်တႅၵ်ႇၶၢပ်ႇၶႃႈဢေႃႈ ၼႆဝႃႈၼႆၼေႃႈ။ ၵမ်ႈၽွင်ႈထွမ်ႇတြႃးၵေႃႈ တေႁဵတ်းၼၼ် ဢမ်ႇၸၢင်ႈႁဵတ်းဝႃႈ ႁႃၸီႉတၢင်းၸီႉတၢင်းၼၼ်ႉ တေမီးၵႂႃႇၼေႃႈ။ ၼႆႉ ဢေႃႈ မႂ်းႁၼ်ၸိူင်ႉၼၼ်ႁႃႉၼႆ။ ပုင်ႇၼႃးၵေႃႉၼၼ်ႉ ႁဵတ်းၼၼ်ၶႃႈၸဝ်ႈ၊ မၼ်းႁဵတ်းသင်တီႈၶႃႈၼၼ်ႉၼႆ။ ၽြႃးပဵၼ်ၸဝ်ႈဝႃႈ မၼ်းၸပ်းယၢမ်ႈမႃးဝႃႈ။ မၼ်းႁဵတ်းသင်မႃးၵေႃႈ မၼ်းယၢမ်ႈၸိူင်ႉႁိုဝ်တီႈၶႃႈ ၽြႃးပဵၼ်ၸဝ်ႈ။ ၶိင်းပုင်ႇၼႃး ဢၼ်မိုဝ်းမၼ်း ၼိဝ်ႉၸီႉမၼ်း မေႃယူႇလီလီ ႁႃၸီႉတိင်ႇတမ်တိင်ႇ မိူၼ်ၸိူင်ႉၵူၼ်းထွမ်ႇတြႃးလႄႇ ႁႃၸီႉၼဵၼ် မိူၼ်ၸိူင်ႉၼၼ် ပေႃးၼႆၸိုင်ၼႆ မၼ်းၸၢတ်ႈၵွၼ်ႇ ယၢမ်ႈပဵၼ်သင်မႃးၼႆ ယၢမ်ႈပဵၼ်မႃး တိုၵ်းလိူၼ် 500 ၸၢတ်ႈဝႃႈၼေႃႈ။ ပဵၼ်သင်မႃးၵေႃႈ တိုၵ်းလိူၼ်ၼႆႉ 500 ၸၢတ်ႈဝႃႈ။ ၵမ်းၼႆႉ ထႅင်ႈၵေႃႉၼိုင်ႈၶႃႈၸဝ်ႈ၊ ပုင်ႇၼႃးၵေႃႉၼႆႉ သမ်ႉထွမ်ႇတြႃးႁေ လပ်းတႃႁေ ထွမ်ႇၵေႃႈ သုတ်းၼွၼ်းယူႇတိၵ်းတိၵ်းၶႃႈၸဝ်ႈ ၼႆဝႃႈၼႆ။ မၼ်းသမ်ႉပဵၼ်သင်ၶႃႈလႃႇ၊ မၼ်းၵေႃႈၸပ်းယၢမ်ႈမႃးဢေႃႈဝႃႈ။ ပဵၼ်သင်မႃးၵေႃႈ မၼ်းၵေႃႈၸပ်းယၢမ်ႈမႃးဢေႃႈ။ ႁဵတ်းႁိုဝ်ၸပ်းယၢမ်ႈၶႃႈၸဝ်ႈ။ ၼႆ ၵမ်ႈၽွင်ႈထွမ်ႇတြႃးႁေ မႃးငဝ်ၼွၼ်းၵၼ်ၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ၸဝ်ႈဝႃႈ ၵူၼ်းထွမ်ႇတြႃးၼႆႉ ယႃႇပေလပ်းတႃႁေထွမ်ႇၼႆၼေႃႈ၊ လူဝ်ႇလႆႈမိုၼ်းတႃႁေထွမ်ႇၼႆ ၸဝ်ႈၸင်ႇဝႃႈမိူဝ်ႈၵႆႈ။ ၼႆႉ ၵူတ်ႇတၵႃႇၶဝ် ပဵၼ်မိူၼ်ၸိူင်ႉၼႆၵၼ်ၼႆၼေႃႈ။ တႄႇဝႃႈ ႁႂ်ႈမိုၼ်းတႃႁေထွမ်ႇၼၼ်ႉ မၼ်းသမ်ႉမီးသင်သမ်ႉ ငဝ်ၼွၼ်းၶႃႈလႃႇၸဝ်ႈ။ မၼ်းၸပ်းယၢမ်ႈ ၸပ်းယၢမ်ႈၸိူင်ႉႁိုဝ်ၶႃႈ၊ ၸၢတ်ႈၵွၼ်ႇဝၼ်းလင် မၼ်းယၢမ်ႈပဵၼ်မႃး ၼၵႃး 500 ၸၢတ်ႈဝႃႈၼႆ။ ၼၵႃးၼႆႉ ၼွၼ်းလူင်ၼႃႇလူးၼေႃႈ။ မၼ်းယၢမ်ႈပဵၼ်ၼၵႃး 500 ၸၢတ်ႈတီႈၶႃႈၼႆ။ ဝႃႈၸိူင်ႉၼႆ။ ပိူဝ်ႈၼႆ ပုင်ႇၼႃး ထႅင်ႈၵေႃႉၼိုင်ႈၼႆႉၶႃႈၸဝ်ႈၼႆ မၼ်းၼႆႉသမ်ႉႁဵတ်းသင်ၼႆ မိုဝ်းမၼ်းသမ်ႉ ယူႇလီလီၶဝ်ၶႃႈၸဝ်ႈ၊ ႁႃပိတ်းဢဝ် မႂ်မႆႉႁိမ်းႁွမ်းၸိူဝ်းၼၼ်ႉ ႁၼ်ယိူဝ်ႈၵေႃႈ ၸၼ်ယိူဝ်ႈ ဝႃႈၼႆၼႃႇ၊ ႁၼ်မႂ်မႆႉၵေႃႈ ၸၼ်မႂ်မႆႉ၊ ယဝ်ႉၵေႃႈ မႃးသူႈၸိတ်းသူႈၸိတ်းလႄႈ သမ်ႉၼူမ် ႁဵတ်းၼႆ ဝႃႈၼႆၼႃႇ။ မၼ်းသမ်ႉႁဵတ်းသင်ၶႃႈလႃႇၸဝ်ႈၼႆ တေမိူၼ်ၵူၼ်းထွမ်ႇတြႃးၵေႃႈ မၢင်ၸိူဝ်းၵေႃႈ ဢမ်ႇၸၢင်ႈႁဵတ်းသင်ၵေႃႈ သူႈၸိတ်းလဵၼ်ႈၽႃႈၸဵတ်ႉၶဝ်ၵေႃႈ တေမီးလူးၼေႃႈ။ ႁႃယိပ်းၸဵင်ႇၽႅၼ်ႇသိူဝ်ႈၶဝ် ႁႂ်ႈသူႈၸိတ်း တၢင်းၸၼ် တၢင်းၸီႉ တၢင်းမိုဝ်းၶဝ် မေႃယူႇလီလီၼၼ်ႉ တေၶႂ်ႈမိူၼ်ၸိူင်ႉၼၼ်ၵႂႃႇၼေႃႈ။ ၵမ်းၼႆႉ မၼ်းၸပ်းယၢမ်ႈမႃး ဢႃႇၼၼ်ႇတႃႇ၊ မၼ်းၸပ်းယၢမ်ႈမႃးၸိူင်ႉႁိုဝ်ၶႃႈၸဝ်ႈၼႆ။ ပုင်ႇၼႃးၵေႃႉၼႆႉ ၸၢတ်ႈၵွၼ်ႇဝၼ်းလင် မၼ်းယၢမ်ႈပဵၼ်မႃး လိင်း 500 ၸၢတ်ႈ ဝႃႈၼႆၼေႃႈ။ ၼႆႉ မိုဝ်းလူၼ်းၼၼ်ႉၼႃႇၼေႃႈ။ ၵမ်းၼႆႉ ပုင်ႇၼႃးထႅင်ႈၵေႃႉၼိုင်ႈၼႆႉ ၸဝ်ႈထွမ်ႇတြႃးၵေႃႈ မၼ်းထွမ်ႇလီလီ တူၺ်းသၢႆႉတူၺ်းၶႂႃ ႁႅၼ်းၶိုၼ်ႈၵၢင်ႁၢဝ် တူၺ်းလိူၼ်တူၺ်းလၢဝ် ႁဵတ်းၼၼ်တိၵ်းတိၵ်းၶႃႈၸဝ်ႈၼႆၼႃႇ။ ၵမ်ႈၽွင်ႈၵေႃႈ ႁဵတ်းၼၼ်ၵေႃႈ လူဝ်ႇထွမ်ႇတြႃးၼႆၵေႃႈ ႁႃဢၢၼ်ႇတူၺ်း ၶိုၵ်ႉၵျွင်းပေၵျွင်း တေမီးလၢႆဢၼ်ၼႆၼေႃႈ။ တေၶႂ်ႈမိူၼ်ၸိူင်ႉၼၼ်ၵေႃႈ ဝႃႈ မၼ်းသမ်ႉပဵၼ်သင်လႃႇၼႆ။ ၼၼ်ႉၼႃႇ ၸၢတ်ႈၵွၼ်ႇဝၼ်းလင် 500 ၸၢတ်ႈၼႆႉ ယၢမ်ႈပဵၼ်သြႃႇၼၵ်ႉၶတ်ႈပေႇတၢင်ႇမႃး ဝႃႈၼၼ်ၼေႃႈ။ ပေႃးမေႃတူၺ်းၸိူင်ႉၼၼ် မႃးႁေႃးပၼ်ၸဝ်ႈၶဝ်ဢိတ်းၼေႃႈ။ ၼႆႉ မီးပုင်ႇၼႃးၵေႃႉၼိုင်ႈဝႆႉၶႃႈၸဝ်ႈ၊ ထွမ်ႇတြႃးၼႆၵေႃႈ ထွမ်ႇဢဝ်လီလီငၢမ်းငၢမ်းဢေႈ။ ၼၼ်ႉ မၼ်းသမ်ႉပဵၼ်သင်ၼႆ ၸၢတ်ႈၵွၼ်ႇဝၼ်းလင် မၼ်းယၢမ်ႈပဵၼ်ၶူးဝႃးလူင်မႃးဝႃႈ တိသႃႇပႃႇမွၵ်ႉၶၼႆ ပဵၼ်ၶူးဝႃးလူင်မႃး ႁႂ်ႈထွမ်ႇတြႃးလီလီငၢမ်းငၢမ်းလႄႈ ၼၼ်ႉလႄႈ မၼ်းထွမ်ႇတြႃးလီလီငၢမ်းငၢမ်း မၼ်းလႆႈတြႃးထူးၵႂႃႇ ပဵၼ်ဢရိယႃႇၵႂႃႇ ဝႃႈၸင်ႇဝႃႈ ႁဝ်းထွမ်ႇတြႃးၼႆၵေႃႈ ႁဝ်းလူဝ်ႇလႆႈႁဵတ်းႁိုဝ်ၼႆ လူဝ်ႇလႆႈတုင်းထွမ်ႇ ဝႃႈၼႆ။ တေလႆႈႁဵတ်းႁိုဝ်ထွမ်ႇၵေႃႈ ၵွပ်ႈပိူဝ်ႈၸိူင်ႉၼႆ ႁပ်ႉဝႆႉတီႈယူႇပၼ်လိၼ် လူဝ်ႇယူႇထွမ်ႇ ထွမ်ႇယဝ်ႉၼႆၵေႃႈ မႄႈၽီၸုမ်းၼႆႉၵေႃႈ ႁဝ်းၵေႃႈမႃးထွမ်ႇယူႇ ပဵၼ်ၵုသူဝ်ႇၼႆၵေႃႈ ပဵၼ်ၸၼ်ႉၶူင်းႁူၵ်းတီႈၶႃႈ ၶႅမ်ႉလႅပ်ႈၶႃႈ။ ၵူၺ်းၵႃႈ ႁဝ်းပႆႇတဵမ်ထူၼ်ႈၼႆ ၽီၸုမ်းၸဵတ်းၼႆႉ သမ်ႉၶိုၼ်းလူင်းမႃးၵၼ်ႇတေႃး ႁဝ်းၶႃႈၼႆႉ ႁပ်ႉဝႆႉတီႈယူႇပၼ်ယိူၼ်ႈ လူဝ်ႇယူႇထွမ်ႇတွင်း ဝႃႈၼႆ။ ထွမ်ႇယဝ်ႉ ႁႂ်ႈသမ်ႉႁဵတ်းသင်ၼႆ သမ်ႉတွင်း ဝႃႈၼႆ။ ၶဝ်ႁဵတ်းသင်မိူဝ်းၵေႃႈ တွင်းဝႆႉ ၼႆ။ တၵႃႇၶဝ်ထွမ်ႇတြႃးၼႆႉ ယႃႇပေႁဵတ်းထွမ်ႇတြႃးထွင်ႈပွင်ႇၼႃႇ။ ပေႃးထွမ်ႇတြႃးထွင်ႈပွင်ႇၼႆ ၶိုၼ်းတူၵ်းဝႆႉၼိူဝ်ၵျွင်းၼႆ ၵမ်းၸဝ်ႈၶဝ်ၶိုၼ်းၵဵပ်းလႆႈမူတ်းယဝ်ႉၼႆ။ လူဝ်ႇလႆႈပဵၼ်တွင်းၵိုမ်းဝႃႈ တေလႆႈပဵၼ်တွင်းသင်ၵေႃႈ ယႃႇပေႁႂ်ႈမၼ်းပဵၼ်တွင်းလိုမ်း ၸိူင်ႉၼင်ႇမွင်းၵဵင်းတွင်းတွႆႇၼၼ်ႉၼေႃႈၶႃႈၼေႃႈ။ တွင်းၵိုမ်း တွင်းၵိုမ်းၼႃႇ ယႃႇပေပဵၼ်တွင်းလိုမ်းၼႆ လူဝ်ႇလႆႈတွင်းဝႆႉၵိုမ်းၵိုမ်းၼႆ ပဵၼ်ၵုသူဝ်ႇဝႃႈ။ ၼႆဝႃႈ ႁပ်ႉဝႆႉတီႈယူႇပၼ်ယိူၼ်ႈ လူဝ်ႇထွမ်ႇယူႇတွင်းၼႆ ပေႃးႁဝ်းတွင်းတြႃးၵႂႃႇၼႆၵေႃႈ ပဵၼ်ၵုသူဝ်ႇၼႆၵေႃႈ ၽီၸုမ်းမၢႆၸဵတ်းၼႆႉ ႁဝ်းၶႃႈတွင်းၼႆ ႁဝ်းၶႃႈႁွတ်ႈၽႅဝ်ထိုင် ၸၼ်ႉၸဵတ်းတီႈၶႃႈဢေႃႈ ၼႆ ၶိုၼ်းမိူဝ်းၵႂႃႇ ပေႃးဝႃႈႁဝ်းၶႂ်ႈတဵမ်ထူၼ်ႈၼႆ ႁဝ်းၵေႃႈပႆႇတဵမ်လႆႈ ၸၢတ်ႈတေမႃး ပေႃးဝႃႈႁဝ်းမႃးပဵၼ်ၵူၼ်း ႁဝ်းၸင်ႇမႃးႁဵတ်း တဵမ်ထူၼ်ႈထူၼ်ႈၶႃႈ ၼႆဝႃႈၸိူင်ႉၼႆ မိူဝ်းၵႂႃႇ ၵမ်းၼႆႉ ၸုမ်းမၢႆပႅတ်ႇၼႆႉ သမ်ႉၶိုၼ်းလူင်းမႃးထႅင်ႈဢႃႈ ၵမ်းၼႆႉ ၶိုၼ်ႈၸၼ်ႉမၼ်းတိၵ်းတိၵ်းဢဝ်ၼႆႉ ၸွင်ႇၶႂ်ႈၶိုၼ်ႈ ၶႂ်ႈၶိုၼ်ႈ ဝႃႈၶိုၼ်ႈၸၼ်ႉၼႆႉ တေၶႅမ်ႉၵေႃႈ ဢၼ်ၶႅမ်ႉၼႆႉၵေႃႈ မီးမဵဝ်းၵေႃႈလႆႈ ပေႃးႁႅင်းၶိုၼ်ႈၵူႈမဵဝ်းမဵဝ်းတႄႉၵေႃႈ ၵျႃႉမၢင်မဵဝ်း လူဝ်ႇဝဵၼ်ႉဝႆႉၼေႃႈ။ ၸွင်ႇလီဝဵၼ်ႉ လီဝဵၼ်ႉ လီဝဵၼ်ႉ မိူၼ်ၸိူင်ႉၼင်ႇ ပေႃႈႁဝ်းၶဝ် သင်ဝႃႈ မႄႈဢွၵ်ႇႁဝ်းဝႃႈ ၶိင်းဢိူၺ်း ႁဝ်းၵေႃႈႁၵ်ႉသူယူႇ ႁဝ်းဢမ်ႇၸၢင်ႈႁဵတ်းႁိုဝ် ႁဝ်းၵေႃႈၶႂ်ႈၶိုၼ်ႈၸၼ်ႉပၼ်သူၼႆ ယႃႇပေၽူမ်ႇၵိုင်ႉၵၢင်ႉၼႃႇ။ ႁဵတ်းသင်ၼႆ တေၶိုၼ်ႈပၼ်ၸၼ်ႉၸိူင်ႉႁိုဝ်ၼႆ ပေႃးၶဝ် ႁဝ်းတေၶိုၼ်ႈသူၸၼ်ႉၽူဝ်လူင်ၼႆ တေဢမ်ႇၽွမ်ႉၼႆၼႃႇ။ ၸွင်ႇတေၽွမ်ႉ ဢမ်ႇၽွမ်ႉ ဝႆႁူဝ်ၶႅၼ်းႁူဝ် ပေႃးပိုတ်ႇလႃႈလဝ်ႈၼေႃႈ။ ၼႆ ၸုမ်းမႄႈဢွၵ်ႇၶဝ်ၵေႃႈ ႁဵတ်းၼၼ် သင်ဝႃႈ ပေႃႈဢွၵ်ႇၶဝ်ဝႃႈ ၼၢႆး ႁဝ်းၵေႃႈႁၵ်ႉသူၼႃႇၼႆ ဢမ်ႇၸၢင်ႈႁဵတ်းႁိုဝ် ၶႂ်ႈၶိုၼ်ႈၸၼ်ႉပၼ်သူၼႆ ၸၼ်ႉသင်လႃႇၼႆ ၸၼ်ႉမေးလူင်ၼႆ ၸွင်ႇတေၽွမ်ႉ ၸိူင်ႉတၵ်ႉသဵင်တေဝႃႈလႃႇၼႆ ၸၼ်ႉမဵဝ်းၼႆႉတႄႉ ယႃႇပေၶိုၼ်ႈပၼ်ၵၼ်ၼႃႇ ၵူဝ်လႆႈမႆႈၸႂ်တေႃႇၵၼ်ၼႆၼေႃႈ။ မဵဝ်းၼႆႉတႄႉ ဢမ်ႇၸႂ်ႈၸၼ်ႉတြႃးတႄႉ ၸၼ်ႉၵၢၼ်လီတႄႉ လူဝ်ႇၶတ်းၸႂ်ၶိုၼ်ႈ ၸၼ်ႉလီၼၼ်ႉတႄႉ လူဝ်ႇၶတ်းၸႂ်လူတ်း ႁႂ်ႈမၼ်းယွမ်းပႅတ်ႈၼႆၼေႃႈ။ ၶႂ်ႈမႆႈ ၼႆ ၸုမ်းမၢႆပႅတ်ႇၼႆႉ သမ်ႉဝႃႈ ႁဝ်းၶႃႈၼႆႉၼႆၼႃႇ ႁပ်ႉဝႆႉတီႈယူႇပၼ်ယိူၼ်ႈ လူဝ်ႇယူႇထွမ်ႇတွင်း ဝူၼ်ႉ ဝႃႈၵႃႈၼႆ။ ၶဝ်သမ်ႉႁဵတ်းသင်ၼႆ သမ်ႉဝူၼ်ႉၸွမ်း ဝႃႈၼႆ။ ၶဝ်သမ်ႉႁဵတ်းသင်ၸွမ်းၵေႃႈ ဝူၼ်ႉၸွမ်းၼႆႉ မၼ်းပွင်ႇဝႃႈ ဢဝ်တြႃးသႂ်ႇၸႂ်ၼႆႉ မၼ်းပဵၼ်ယေႃးၼိသေႃးမၼသိၵႃႇရၼႆႉ ပဵၼ်ၵုသူဝ်ႇယႂ်ႇ ဝႃႈၼႆ။ မိူၼ်ၼင်ႇ သင်ႇၶႃႇၸဝ်ႈၸၢင်းၶဝ် ႁဵတ်းလိၵ်ႈသွၼ်လိၵ်ႈၼႆႉ ၶဝ်ၸဝ်ႈဝူၼ်ႉတြႃးသေႇသေႇၼႆႉ ၸင်ႇဝႃႈ ၶဝ်ၸဝ်ႈၸၼ်ႉသုင်သေႁဝ်း ၸွင်ႇသုင် သုင် ၼႆႉ ၶဝ်ၸဝ်ႈဝူၼ်ႉလိၵ်ႈဝူၼ်ႉယူႇသေႇသေႇၼၼ်ႉ ပေႃးႁဝ်းထွမ်ႇတြႃးၵႂႃႇ ၶိုၼ်းၵႂႃႇဝူၼ်ႉတူၺ်း ဢေႃႈ သြႃႇၸဝ်ႈမႃးႁေႃးၸိူင်ႉၼႆၸိူင်ႉၼႆ ႁဝ်းလူဝ်ႇဝူၼ်ႉၼႆ လူဝ်ႇလႆႈႁဵတ်းၸွမ်းမိူဝ်ႈၼႆႉၼႆ။ ပေႃးဝႃႈႁဝ်းဝူၼ်ႉဢဝ်တြႃးသႂ်ႇၸႂ်ၼႆၵေႃႈ ဢၼ်ၼႆႉၵေႃႈ ၸၼ်ႉမၼ်းၽႅဝ်မႃးၸၼ်ႉပႅတ်ႇ ဝႃႈၼႆ။ ၽႅဝ်မႃးၸၼ်ႉလႂ်ဢႃႈ ၸၼ်ႉပႅတ်ႇၼႆႉ ႁပ်ႉဝႆႉတီႈယူႇပၼ်ယိူၼ်ႈ လူဝ်ႇယူႇထွမ်ႇတွင်းဝူၼ်ႉၵမ် ဝႃႈၵႃႈၼႆ။ သမ်ႉတေလႆႈၵမ်ၸွမ်း ဝႃႈၼႆ။ တေလႆႈႁဵတ်းၸွမ်းၵေႃႈ တေလႆႈတိုဝ်းၵမ်ၸွမ်းၼႆ။ ၸုမ်းၽီမၢႆၵဝ်ႈၼႆႉ ၼႆၵေႃႈ ၸင်ႇလူင်းမႃး ၵၼ်ႇတေႃးၽြႃးပဵၼ်ၸဝ်ႈ မႃးဝႆႈသႃ ႁင်းၵေႃႉႁင်းလီ ဢိၼ်ႇတြီႇၶဝ်ၵေႃႈ ၶႅမ်ႉလႅပ်ႈ မႃးဝႆႈၽြႃးပဵၼ်ၸဝ်ႈ ႁႂ်ႈၶူပ်းဝႆႈလီငၢမ်းငၢမ်း။ ၸဝ်ႈတီႈၶႃႈၼႆႉ ႁဝ်းၶႃႈလႆႈပဵၼ်ၸုမ်းၽီမၢႆၵဝ်ႈတီႈၶႃႈၼႆႉ ၽွင်းမိူဝ်ႈႁဝ်းယူႇမိူင်းၵူၼ်းၼၼ်ႉၼႆႉ ႁပ်ႉဝႆႈတီႈယူႇပၼ်ယိူၼ်ႈ လူဝ်ႇယူႇထွမ်ႇတွင်းဝူၼ်ႉၵမ်ၼႆႉ ႁဝ်းႁဵတ်းၸွမ်းမူတ်းမူတ်းဢေႃႈ။ ၸဝ်ႈၶဝ်ႁေႃးတြႃး ၶိူဝ်းယုၵ်ႉၼမ်ႇၶၼ်ႇထႃႇ ဢႃႇယတၼထၢတ်ႈ ႁေႃးတြႃးဝိပသ်သၼႃႇ သၽေႃးတူၺ်းႁၼ်ၶၼ်ႇထႃႇ ပဵၼ်ပဵၼ်လူႉလူႉၸိူဝ်းၼၼ်ႉၼႆႉ ႁဝ်းၶႃႈတိုဝ်းၵမ်ၸွမ်းမူတ်းမူတ်း ႁဵတ်းၸွမ်းမူတ်းမူတ်း။ ၵွပ်ႈပိူဝ်ႈၸိူင်ႉၼႆ ႁဝ်းလႆႈမႃးၸမ်ပူၺ်ၽီၸၼ်ႉမၢႆၵဝ်ႈၼႆႉၼႆႉ မၼ်းၶႅမ်ႉလႅပ်ႈသေၸိူဝ်းပႅတ်ႇၸုမ်းၼၼ်ႉတီႈၶႃႈ။ ႁဝ်းၶႃႈၼႆႉ လႆႈဝႃႈတဵမ်ထူၼ်ႈၵူႈမဵဝ်းတႄႉတႄႉၶႃႈဢေႃႈၼႆ။ ၼႆ ၼၼ်ႉၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈတၢင်းလီတဵမ်ထူၼ်ႈဝႃႈ။ ၵွပ်ႈပိူဝ်ႈသင်တဵမ်ထူၼ်ႈၵေႃႈ တၢင်းလီတဵမ်ထူၼ်ႈၼႆ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းဢွၼ်ၵၼ်ဝႃႈၸွမ်း ႁပ်ႉဝႆႈတီႈယူႇ ပၼ်ယိူၼ်ႈလူႇ ယူႇထွမ်ႇတွင်းဝူၼ်ႉၵမ် ၵဝ်ႈပိူင်တၢင်းလီ ဢမ်ႇတဵမ်ပီ ၽီၶဝ်မႆႈၸႂ်ၶမ် ၵဝ်ႈပိူင်တၢင်းလီ တဵမ်ထူၼ်ႈပီ ၽီၶဝ်သိူဝ်းၸႂ်ၼမ် တႃႇတေလႆႈလီ တီႈမိူင်းၽီ ထုၵ်ႇလီတဵမ်ထူၼ်ႈၵမ်။ မိူဝ်ႈၼႆႉပဵၼ်တီႈယမ်မၼ်းဢေႃႈ။ ၸိူဝ်းႁဝ်းႁႂ်ႈပေႃးၶိုၼ်ႈၸၼ်ႉမၼ်း တေႃႇထိုင်ၸၼ်ႉၵဝ်ႈၼၼ်ႉၼႆ ၵဝ်ႈပိူင်တၢင်းလီ။ ၽွင်းမိူဝ်ႈႁဝ်းယူႇၼႂ်းၽဝမိူင်းၵူၼ်းၼႆႉၼႆ ႁဝ်းႁဵတ်းလႆႈတဵမ်တဵမ်ထူၼ်ႈထူၼ်ႈယူႇၼႆ ဢွၼ်ၵၼ်ပွင်ႇၸႂ်ၸိူင်ႉၼႆ ႁႂ်ႈၸိူဝ်းမႃးထွမ်ႇတြႃးတင်းမူတ်းတင်းသဵင်ႈ မိူဝ်ႈၼႆႉၸဝ်ႈ လႆႈမီးၶၢဝ်းယၢမ်းတၼ်းၵႅပ်ႉဢွၼ်ႇၵမ်းၼိုင်ႈ မႃးမဵတ်ႉတႃႇတြႃးပၼ်တၵႃႇႁဝ်းၶဝ် ၶမ်ႈဢွၼ်ႇၶိုၼ်းၼိုင်ႈၼႆၵေႃႈ ၶႅၼ်းတေႃႈႁၢၼ်ႉၸႂ် ႁဝ်းတေၶွတ်ႇယွတ်ႈတြႃး တီႈၼႆႈၸွမ်းၼင်ႇလႆႈမႃးထွမ်ႇငိၼ်းလိၼ်းထမ်းတြႃး ၽြႃးပဵၼ်ၸဝ်ႈႁေႃးမႃး တၢင်းလီတဵမ်ထူၼ်ႈ ၸင်ႇလႆႈမူၼ်ႈသိူဝ်းၼႆၼၼ်ႉ တၵႃႇႁဝ်းၶဝ်လႆႈထွမ်ႇပွင်ႇၸႂ်ၽၢႆႇတႆး ၵူႈၽႂ်တၼ်းမၼ်းသေယဝ်ႉၼႆၵေႃႈ ႁႂ်ႈလႆႈတွင်းၵိုမ်း ယႃႇပေလိုမ်း တိုဝ်းၵမ်ႁဵတ်းၸွမ်းၵႂႃႇ ၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇ ဢၼ်ဝႃႈၼၼ်ႉၵေႃႈ ယႃႇပေႁႂ်ႈလႆႈလူင်လိုမ်းသေဢၼ် ႁႂ်ႈမိူၼ်ၼင်ႇသၢမ်ၶႃၵဵင်းယၢၼ်မၼ်ႈၼႆလႄႈၼႆ ႁႂ်ႈလႆႈႁဵတ်းသၢင်ႈႁၢင်ႈပွင် ၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇၵႂႃႇ ဢိင်ပိုင်ႈမုၼ်ငဝ်း တႃႇၼ သီႇလ ၽႃႇဝၼႃႇ ၸဝ်ႈၵဝ်ႇလႆႈႁဵတ်းသၢင်ႈႁၢင်ႈပွင်ဝႆႉၼႆၵေႃႈ သေယဝ်ႉလႄႈ ႁႂ်ႈလႆႈဢွၼ်ၵႂႃႇ ယၢၼ်ယၢတ်ႇၽၢတ်ႇမူၼ်ႉပူၼ်ႉ လွတ်ႈၽေး ၸႃႇတိ ၸရႃႇ ပျႃႇထိ မရၼ သေႃးၵ ပရိတေႇဝ တုၵ်ႉၶ တေႃးမၼသ်သ ဢုပႃႇယႃႇသ လွင်ႈၵိူတ်ႇထဝ်ႈပဵၼ်တၢႆၼၼ်ႉသေ ႁႂ်ႈလႆႈဢွၼ်လွတ်ႈဢွၼ်ထိုင် မၵ်ႉၽူဝ်ႇၼိပ်ႉပၢၼ်ႇ တီႈၵတ်းယဵၼ် တီႈဢၼ်ဢမ်ႇမီးၽေးၶဵၼ်ၼၼ်ႉ ၼင်ႇၸႂ်ယိူင်းဢၢၼ်း ယႃႇႁၢင်ႉယႃႇႁၢတ်ႇ ယႃႇၵတ်ႉယႃႇၵၢင်ႉ ၵူႈၶုၼ်ၵူႈၼၢင်း သေၵမ်းလူၺ်ႈတႃႉၼေႃႈ။